ယဝ်ႉ ၵမ်းၼႆႉ ထွမ်ႇလႄႈ ထွမ်ႇလႄႈ တၵႃႇမႄႈ တၵႃႇပေႃႈ တၵႃႇပီႈ တၵႃႇၼွင်ႉ တၵႃႇယိင်း တၵႃႇၸၢႆး တၵႃႇၼၢႆး တၵႃႇပူႇ တၵႃႇလုၵ်ႈ တၵႃႇလၢၼ် ၵေႃႉလႂ်ၽႂ်ၵေႃႈ ယူႇလီၵိၼ်ဝၢၼ်သေလႄႈ ၸွင်ႇႁွတ်ႈၽႅဝ်မႃး ပဵၼ်ပၢင်ပွႆးတြႃး ပေႃးၵိုၼ်းဢိုင်ႇ ပေႃးတၼ်းၽိုင်ႈတွမ်မွၵ်ႇ ၽႂ်ၵေႃႈ ဢွၵ်ႇၸႂ်ၸေႇတၼႃႇ သတ်ႉထႃႇသေလႄႈ မႃးဢွၼ်ၵၼ်ထွမ်ႇတြႃး ၶမ်ႈၼႆႉယဝ်ႉၼေႃႈ။ ၵူၺ်းၵႃႈ တၵႃႇပီႈ တၵႃႇၼွင်ႉႁဝ်းၶဝ် ဢၼ်လႆႈမႃးထွမ်ႇပၢင်ပွႆးတြႃးၼႆႉၸိုင် မုၼ်ၸဝ်ႈၸဝ်ႈ ၶႂ်ႈမဵတ်ႉတႃႇ ဢေႃးဝႃႇတ ၼိူဝ်တၵႃႇႁဝ်းၶဝ် ထႅင်ႈဢိတ်းၼိုင်ႈ။ ၵူၺ်းၵႃႈ ၵူၼ်းႁဝ်း ယူႇၼႂ်းလိူတ်ႈ ယူႇၼႂ်းလူမ်းၼႆႉ ပေႃးလိူတ်ႈႁဝ်း ဢမ်ႇၸူမ်း လူမ်းဢမ်ႇၽွမ်ႉ ဢဝ်ၶႂ်ႈၶီႈယႃႇဢူတ်း ၶႂ်ႈတူတ်းယႃႇယိူၼ်ႉ ၵႂႃႇၶီႈသေလႄႈ မႃးထွမ်ႇၼႃႇ ၶႂ်ႈၶႃႈၼႃႇ ၵႂႃႇၶီႈသေလႄႈ မႃးထွမ်ႇ။ ပေႃးၶႂ်ႈတူတ်းၵေႃႈ လွမ်လႅမ်ႁေလႄႈ တူတ်းဢဝ်လွႆးလွႆး။ ၼႂ်းပွႆးတြႃးႁဝ်း သြႃႇတၵႃႇၼႆႉ ၵွပ်ႈပိူဝ်ႈဝႃႈ ႁဝ်းပႃးမႃးၵူႈၵေႃႉလူး၊ ၵူၼ်းႁေႃၵေႃႈ ပႃးၶီႈပႃးတူတ်းဢႃႈ၊ ၵူၼ်းမႃးမူတ်းမူတ်း ပႃးၵူႈၵေႃႉၼႆႉ၊ ၽႂ်လႄႈ ပႃးတူတ်းမႃး ၽႂ်လႄႈ ပႃးၶီႈမႃး မၼ်းမီးၽႂ်။ ၵူၺ်းၵႃႈ ပေႃးၵုမ်ႇယိူင်ႈ မၼ်းၶၢၼ်ၸႂ်ၼႃႇၼႆၵႂႃႇ။ ၵမ်းၼႆႉ တေႃႇတြႃး ပေႃးတေယဝ်ႉၵေႃႈၼႆ ယိူင်ႈယိူင်ႈၶိုၼ်း မၼ်းပဵၼ်တီႈၵႃႈမွင် ၶႂ်ႈၶီႈလႆႈသမ်ႉ ဢဝ်ယိူင်ႈပဵၼ်တူတ်း ၶႂ်ႈတူတ်းယိူင်ႈပဵၼ်ၶီႈ ဝႃႈမၼ်းပဵၼ်ၼႃႇ။ ၸင်ႇဝႃႈ တြႃးၼႆႉ ပၼ်ဢေႃးဝႃႇတ သၽေႃးတြႃး လီလီငၢမ်းငၢမ်းၼႆ ၽႂ်ၵေႃႈ ပၼ်ပႃးမႃး ႁင်းၽႂ်ႁင်းမၼ်းယဝ်ႉ တၵႃႇယိင်း တၵႃႇၸၢႆးၶဝ် ဢဝ်တဵမ်တူႈၽြႃးသင်ႇၶႃႇၶဝ် ဢဝ်တဵမ်သြႃႇၸဝ်ႈမုၼ်ၸဝ်ႈမုၼ်ၸၢင်းၶဝ် ၵူႈတူၼ်ၵူႈပႃး ၽႂ်ၵေႃႈမီးမႃး ႁင်းၽႂ်ႁင်းမၼ်း ၵူၺ်းၵႃႈ မၼ်းမေႃသိၵ်ႈ မၼ်းမေႃမျၢတ်ႈလႆႈယူႇႁိမ်းယိၼ်းမဵၼ် မၼ်းမေႃသိမ်းလႆႈယူႇႁိမ်းယိၼ်းသႅဝ်ဝႆႉၵႂႃႇ။ ၽႂ်လႄႈၽႂ်သိမ်ႇဝႃႈၼႃႇ ၵွပ်ႈၼႆလႄႈ ပေႃးတေတူၺ်းၼႂ်းၵမ်ႇမထၢၼ်းၶဝ် ၸဝ်ႈႁေႃးဝႆႉ ယုၵ်ႉၼၢမ်ႇလူင် ယုၵ်ႉၶၢမ်ႇႁႂ်ႈၼၢမ်ႇတႄႇၵွႆးလူင် ၸၢင်ႈၶလႃႇသၢင်ႈ ၸၢင်ႈၽူႈၸၢင်ႈၽိတ်ႈ ၸၢင်ႈၽီၸၢင်ႈၽၢင်လူင် ၼိဝ်ႉတူဝ်ၶုၼ်တူဝ်ၼၢင်း တူဝ်ယိင်းတူဝ်ၸၢႆး ၵႂၢႆးဝူဝ်း တိရိတ်ႉသၢၼ်ႇ တင်းသဵင်ႈတင်းလၢႆ တိရိတ်ႉသၢၼ်ႇ တင်းသတ်ႉတဝႃႇ တင်းမူတ်းၼႆႉတႄႉ ပေႃးပႆႇထိုင်မိူင်းၼိပ်ႉပၢၼ်ႇၼႆႉတႄႉ ပေႃးဢမ်ႇဢဝ်ၺၢၼ်ႇတြႃး တေမူင်ႈမုင်ႈတူၺ်းတႄႉ ဢမ်ႇႁၼ်ၼေႃႈ။ ၵွပ်ႈၼႆလႄႈ ႁဝ်းမုၼ်ၸၢင်းၸဝ်ႈ တေတူၺ်းတႆႇၶႆႈပၢၼ် ဢမ်ႇၸႂ်ႈဝႃႈ ႁဝ်းမုၼ်ၸၢင်းၸဝ်ႈ မေႃတြႃး ဢမ်ႇၸႂ်ႈၼႃႇ။ ႁဝ်းမုၼ်ၸၢင်းၸဝ်ႈ မေႃတြႃး မၼ်းပဵၼ်ၽြႃးပဵၼ်ၸဝ်ႈ ဢၼ်မေႃတြႃးလႄႈ ႁဵတ်းဝႆႉႁၢင်ႈဝႆႉၼၼ်ႉ ၵူၺ်းၵႃႈ မုၼ်ၸၢင်းၸဝ်ႈတႄႉ မေႃၵဵပ်းဢဝ်ဝႆႉ ၵဵပ်းဢဝ်မႃး တီႈဢိတ်းတီႈဢီႈ လၢတ်ႈၼႄပီႈ လၢတ်ႈၼႄၼွင်ႉ လၢတ်ႈၼႄသြႃႇသမႃး ၸဝ်ႈၵျေးၸူးၶဝ် သဵင်ၶႃပွင်ပွင် ၵူႈၵျွင်းၵူႈၵၢၼ်ႇၶဝ် ၵွပ်ႈပိူဝ်ႈႁဝ်းႁႃသြႃႇတပႄး ပႆႇလႆႈၼိပ်ႉပၢၼ်ႇ လႆႈဢွၼ်ၵၼ်လၢတ်ႈၼႄၵၼ်ၼႆႉ ပိူဝ်ႈပီႈႁူႉၼိုင်ႈ ပီႈႁူႉသွင် ၼွင်ႉႁူႉၼိုင်ႈၼႆၼႃႇ။ ၶမ်ႈၼႆႉ ႁဝ်းၸင်ႇလႆႈမႃးပိုင်ႈၵုင်ႇတႂ်ႈသြႃႇၸဝ်ႈႁဝ်း ထမ်ႇမေႃးတိယထႃႇၼ ၵျွင်းမိူင်းၼၢႆးလႄႈ တေမႃးတေႃႇတႆႇၶႆႈပၼ် ၸွမ်းၼင်ႇသၢၵ်ႈသေႇတၵႃႇ ဢလွင်းတေႃႇၽြႃးပဵၼ်ၸဝ်ႈလူးၵွၼ်ႇဝႃႈ။ ၵူၺ်းၵႃႈ ၵမ်ႈၽွင်ႈၼႆႉ ယူႇသမ်ႉဝႃႈ ထွမ်ႇလိၵ်ႈၸၢတ်ႈတႄႉ ၸၢင်ႈမျၢတ်ႈၵႃႈလႂ်မႃးၼႃႇ ပုမ်ပဵၼ်ပုမ်တီႈၼုမ်ႇတီႈၼုၵူၺ်းလူင် ၶႂ်ႈႁူႉၶိူဝ်းၽူဝ်ၶိူဝ်းမေး ၼၼ်ႉဢီႈၼၼ်ႉဢၢႆႈၼႆႉၵူၺ်းလူင်။ ယႃႇပေဝႃႈသေၵမ်း မဵဝ်းသိၼ်မဵဝ်းထမ်း သေမဵဝ်းၼိုင်ႈ ဢမ်ႇၼၼ်ၵေႃႈ တႃႇၼသီႇလမဵဝ်းၼိုင်ႈ ဢမ်ႇၼၼ်ၵေႃႈ ၸၢတ်ႈပႃႇရမီႇ ဢလွင်းၶဝ်ၸဝ်ႈ မဵဝ်းၼိုင်ႈ ပေႃးၼႆၸိုင် ပေႃးဢမ်ႇမီးဢၼ်ၼုမ်ႇၵေႃႈ ဢမ်ႇမီးဢၼ်ၵႄႇ ပေႃးဢမ်ႇမီးပႃႇလိၵေႃႈ ဢမ်ႇမီးဢထိပ်ႉပႄႇ ဝႃႈၼၼ်။ ၽႂ်ၵေႃႈ ပေႃးထွမ်ႇဢဝ်လီလီသေၵမ်းလႄႈတႃႉ ဝႃႈပႃႇလိဢမ်ႇမီးလႄႈ လႅတ်ႈဢဝ်ဢထိပ်ႉပႄႇမႃးလႄႈ ႁေႃႈ ပေႃးပႃႇလိႁူဝ်လႂ် ဢမ်ႇၸၢင်ႈ ဢမ်ႇပွင်ႇၸႂ်ၼၼ်ႉ ဢမ်ႇၸၢင်ႈႁဵတ်းလႃးလႃးလႄႈ ၵွပ်ႈပိူဝ်ႈၼႆလႄႈ ၸင်ႇလႆႈၶႆႈၼႄၵၼ်လူးၵွၼ်ႇၼႃႇ။ ၽႂ်ၵေႃႈမၢတ်ႈ ၽႂ်ၵေႃႈယုမ်ႇသေၵမ်းလႄႈတႃႉ။ ပေႃးယုမ်ႇၵႄႇၵေႃႈ ပဵၼ်တီႈယႃႇႁေႃးမႃး ယုမ်ႇၵႄႇၵေႃႈ ပဵၼ်တၵႃႇပျေႃး ဝႃႈၼၼ် မၼ်းတၵႃႇပျေႃး မၼ်းၸင်ႇမၢၼ်ႈၶဝ်ႁေႃးၼႃႇ။ ပေႃးယုမ်ႇယမ်ၵေႃႈ ပဵၼ်တြႃးၼမ်ၼမ် ပေႃးဢမ်ႇယုမ်ႇယမ်ၵေႃႈ ပဵၼ်ဢပုမ်ႇၼမ်ၼမ်ၼၼ်ႉၼႃႇ။ ၸင်ႇဝႃႈ မိူဝ်ႈလဵဝ်ၼႆႉတႄႉ ပူႇမႅဝ်း ပဵၼ်ဢပုမ်ႇမႅဝ်း ႁွင်ႉဝႃႈဢပုမ်ႇမႅဝ်း။ တၢင်းၸၢၼ်းၵေႃႈ ၸၵ်းဢဝ်မႃး၊ တၢင်းႁွင်ႇၵေႃႈ ၸၵ်းဢဝ်မႃး၊ တၢင်းတူၵ်းၵေႃႈ ၸၵ်းဢဝ်မႃး၊ တၢင်းဢွၵ်ႇၵေႃႈ ၸၵ်းဢဝ်မႃး။ ဢဝ်တြႃးမႃးၵွင်ၵၼ်ဝႆႉ ပဵၼ်တြႃးဢပုမ်ႇမႅဝ်းၵေႃႈ မႆႈလႄႈ။ ၸိုဝ်ႈၽႂ်ၸိုဝ်ႈၽႂ်ၵေႃႈ မႃးၵွင်ၵၼ်ဝႆႉၵၼ်ၼႆ ၸွမ်းၶႆႈၸွမ်းၸိုဝ်ႈၶဝ် ပဵၼ်ဢပုမ်ႇမႅဝ်း။ ၸင်ႇႁိုဝ် ပုမ်တႅၵ်ႈ သမ်ႉၼႆၵေႃႈ မႆႈတႅၵ်ႈၽႂ် တႅၵ်ႈပိူၼ်ႈ တႅၵ်ႈႁဝ်းၸိူဝ်းၼႆႉၼႃႇ ၸင်ႇတႅၵ်ႈၽႂ်ၵေႃႈ သမ်ႉၶိုၼ်းတႅၵ်ႈႁဝ်းတႅၵ်ႈႁႃးၸိူဝ်းၼႆႉ။ ႁဝ်းႁဵတ်းလီၼႆၵေႃႈ ဢေႃႈ ပုမ်တႅၵ်ႈပဵၼ်ဢၼ်လီ၊ ႁဝ်းႁဵတ်းႁၢႆႉၼႆၵေႃႈ ပုမ်တႅၵ်ႈပဵၼ်ဢၼ်ႁၢႆႉၼႆ။ ဢဝ်မွၵ်ႇႁူဝ်ၸႂ်ႁဝ်းၼၼ်ႉ ၸွမ်းၶၢႆႉႁႃ ၶၢႆႉႁႃလွႆးလွႆး ၽၢၼ်ၼႃႈႁႃဝၢင်း ၵူၼ်းၶူင်းၵၢင်ၼႆႉ မၼ်းပဵၼ်ၸႂ်လီၵူႈၵေႃႉ မၼ်းပဵၼ်ႁၢႆႉၵူႈၵေႃႉၵေႃႈလူးဝႃႈ။ ပေႃးလီၵွႆးၵွႆးၵေႃႈ ပဵၼ်ၵွႆးတင်းဝၼ်းတင်းၶိုၼ်း ၼိုင်ႈသီႇသီႇယဝ်ႉ ငိုၼ်းႁဝ်းၵေႃႈ သပႅတ်ႈၸွမ်းၵၢင်တၢင်း ပေႃးဢမ်ႇမီးၵူၼ်းၵဵပ်းဢဝ် ပေႃးလီလၢႆလၢႆ ပေႃးႁၢႆႉလၢႆလၢႆၵေႃႈ ၵူၼ်းၵႃႉၵူၼ်းၶၢႆ သမ်ႉဢမ်ႇၸၢင်ႈတူင်ႉတီး ၵႃႈၶီႈပေႃးႁတ်းလူင်းႁိူၼ်းၵေႃႈ ပေႃးႁၢႆႉလွၼ်ႉလွၼ်ႉၵေႃႈ ဢမ်ႇဢွၵ်ႇ။ ၸင်ႇဝႃႈ တၢင်းႁၢႆႉၵေႃႈမီး တၢင်းလီၵေႃႈမီး ၸၢင်ႈႁဵတ်းႁိုဝ် သုၼ်ႁဵဝ်းလူဝ်းၵူဝ် ၼႂ်းလေႃးၵႃႉႁဝ်းၼႆႉ သုၼ်ႁဵဝ်းလူဝ်းၵူဝ် မၢင်တီႈၵေႃႈၶႂ်ႈၶူမ် မၢင်တီႈၵေႃႈၶႂ်ႈႁႆႈ မၢင်တီႈၵေႃႈမႆႈ မၢင်တီႈၵေႃႈၵတ်းၼၼ်ႉၼႆႉ ဢမ်ႇၸၢင်ႈႁဵတ်းႁိုဝ်။ ၸင်ႇဝႃႈ တြႃးၼႆႉ ၼႄပၼ်တၵႃႇမႄႈၶဝ် ဢၸိၼ်ႇတိယၵေႃးတမ ၽြႃးၸဝ်ႈဝႃႈ ဢၸိၼ်ႇတိယၵေႃးတမ ၽြႃးၸဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ သတၢင်းသုင်းၼႆႉ တေႃႇမူႇယူႇၼႂ်းၵျွင်းသႃႇဝတ်ႉတိ ပဵၼ်တိူင်းမိူင်းၶပ်ႉယၢမ်းၼင်ႇၼၼ် ႁေႃးပၼ်ၽီသၢင်ၵူၼ်းသတ်းလႄႈ မီးလၢတ်ႈပၼ်မွၵ်ႇႁူဝ်ၸႂ် ပေႃးသိုဝ်ႈပေႃးၼၼ်ႉ ပုၼ်ႈၵႃႇပၢင်ႇပၢင်ႇလႅင်းလႅင်း ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ႁၵ်ႉပႅင်းၽီသၢင်သတ်းၵူၼ်း တင်းသဵင်ႈတင်းလၢႆလႄႈ ၸင်ႇၸူးၶဝ်ႈၼိပ်ႉပၢၼ်ႇ တင်းသဵင်ႈယူႇယဝ်ႉဝႃႈ။ ၵူၺ်းၵႃႈ ၶဝ်ႈၼိပ်ႉပၢၼ်ႇၼႆႉ ၽြႃးပဵၼ်ၸဝ်ႈၵေႃႈ ဢဵတ်းလူၸႂ်ၽႂ်မၼ်းၵူႈၵေႃႉယဝ်ႉ။ ၼင်ႇႁိုဝ် တေႃးသတေၶျေႃး မေႃးႁတေၶျေႃး ဢၵုသူဝ်ႇတြႃးတေၶျေႃးၼၼ်ႉလႄႈ ၽြႃးပဵၼ်ၸဝ်ႈ ၸွင်ႇပၼ်ဝႆႉလႄႈ တြႃး 84,000 ၵျၢမ်းယူႇယဝ်ႉဝႃႈ။ တြႃး 84,000 ၵျၢမ်းၼႆႉ ႁဝ်းၼႆႉ 10,000 ၵျၢမ်းၵေႃႈ ႁဝ်းဢမ်ႇႁၼ်လႄႈ ႁၼ်ဢဝ်ႁဵင်ၵျၢမ်း ႁဵင်ၵျၢမ်းၵူၺ်းယူႇယဝ်ႉဝႃႈ။ ၵွပ်ႈၼႆလႄႈ ႁဝ်းႁႃးသြႃႇတၵႃႇၼႆႉ လႆႈထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈယူႇယဝ်ႉဝႃႈ။ ၽြႃးပဵၼ်ၸဝ်ႈၼႆႉ မိူဝ်ႈႁေႃးတြႃးၼႆႉ ႁေႃးတြႃးမိူဝ်ႈလႂ်ၼႆ ႁေႃးၼႂ်းမိူင်းသႃႇဝတ်ႉထိပီႇဝႃႈ။ လၵ်ႉထၵ်ႉၶုၼ်ႁေႃၶမ်း ပႃးလႂ်လႃႇ ပဵၼ်တၵႃႇတေႃႇၼႆ ပတိၼႃႇတိၵေႃႇသရမႃႇမၢင်ႇၵီႇဝႃႈ ၵေႃႉလႂ်လႃႇ လႆႈလူႇၵျွင်းမၼ်းၸဝ်ႈၼႆ ဢၼႃႇထပိၼ်ႇတိသထေး ၽူဝ်မေးတင်းသွင်ဝႃႈ ပွင်ၶတ်းၸႂ်ၸူဝ်းၵျႃႉ လူႇၵျွင်းလူင်လင်ၼၼ်ႉၼႃႇ။ ၼႆႉပဵၼ်သၢၵ်ႈသေႇတၵႃႉ ပျႃးပၼ်ၶုၼ်ၼၢင်း ၸွင်ႇၼႂ်းၵျွင်းမိူင်းၼၢႆး။ ယိင်းၸၢႆးၶဝ် မႃးဢဝ်တွင်းဢဝ်လႄႈ ၵွႆးၵႃႈ ၽြႃးပဵၼ်ၸဝ်ႈတႄႉၸိုင် ႁေႃးပၼ်တြႃးလႄႈ ၽီသၢင်သတ်းၵူၼ်းတႄႉ ၼင်ႇႁိုဝ်ပေႃးပူၼ်ႉၼမ်ႁူၼၵ်ႉႁူႁူင်း သီႇတၼ်ႇ ၵႃႇမေႃးၶ ၽဝေႃးၶ ဢဝိၸေႃးၶ ဢတိတ်ႉထေႃးၶ ဢေႃးၶ လေးဝေႇသီႇမေးလႄႈ ၽၵေႃးဝေႇသီႇ ၽႃႇသီႇဝၼ်းသီႇၵမ်းလူၺ်ႈတႃႉဝႃႈ။ ၵွႆးၵႃႈ ဢမ်ႇၸႂ်ႈႁႂ်ႈႁိုဝ် ပေႃးဝႃႈ ပႃႇရမီႇဢမ်ႇသူၼ်းပၼ်ၽီပၼ်ၵူၼ်း ဢမ်ႇပျေႉၸုင်ႇၼႆၵေႃႈ တႃႇတေၵႂႃႇမိူင်းၼိပ်ႉပၢၼ်ႇၼၼ်ႉ ဢမ်ႇငၢႆႈငၢႆႈယဝ်ႉ။ ၵွပ်ႈၼႆလႄႈ ၼင်ႇႁိုဝ်ပေႃးၶႂ်ႈၵႂႃႇမိူင်းၼိပ်ႉပၢၼ်ႇၼၼ်ႉတႄႉ ၺၢၼ်ႇတြႃးၼႆႉ ဢမ်ႇပေႃးယၢပ်ႇသင်ၼႃႇ။ ပေႃးမွၵ်ႇ ပေႃးၶႂ်ႈၵႂႃႇၼိပ်ႉပၢၼ်ႇတြႃးတႄႉ ဢမ်ႇထၢပ်ႇၵၢင်ၼႃႇ။ ပေႃးမီးသိၼ်သီႇလငႃးပႃးႁေယဝ်ႉၼႃႇ မီးတႃႇၼႁေ မီးသီႇလႁေ ၽႃႇဝၼႃႇၵမ်ႇမထၢၼ်းၼႆတႄႉ ၵႂႃႇၼိပ်ႉပၢၼ်ႇယူႇၼႃႇ ဢမ်ႇမႆႈၸႂ် ဢမ်ႇမႆႈၸႂ်ၼႃႇ တၵႃႇၶဝ်။ တၢင်းၶီတၢင်းလီၼႆႉ ႁဝ်းလႆႈၼႄပၼ်သၽေႃးသၵႃႇမၼ်း ပျႃးပၼ်လွင်ႈတၢင်းပုမ်ႇတႅပ်ႈမၼ်းၵွၼ်ႇ ပုမ်ႇတႅပ်ႈမၼ်းၵွၼ်ႇ ၵွပ်ႈပိူဝ်ႈပဵၼ်ဢပုမ်ႇလႄႈ ၵေႃႉၼိုင်ႈၼႆႉ မၼ်းမီးတႃႇၼ သီႇလႁိုဝ် ၵမ်ႈၽွင်ႈၵမ်ႈၽွင်ႈဝႃႈ တႃႇၼၸ သီႇလသေ သီႇလဢရႄႇ ၽဝၼႃႇသုင်ၼႆႉၼေႃႈ မၼ်းမီးယဝ်ႉ တဵမ်တဵမ်ထူၼ်ႈထူၼ်ႈယဝ်ႉၼေႃႈ။ ၸမ်ဝၼ်းတၢႆမၼ်းမႃးၵမ်းၼႆႉ မၼ်းတိုၵ်ႉဢဝ်ၸႂ်ပႃမၼ်းတႃ မၼ်းတိုၵ်ႉလိူၵ်ႇၶိုၼ်ႈလိူၵ်ႇၶိုၼ်ႈလႄႈ ၵူၼ်းမိူင်းတင်းသဵင်ႈ ၽွမ်ႉၵၼ်ၵႂႃႇဝႃႈ ႁင်းမၼ်းတူၵ်းငရၢႆးလႄႈ တူၵ်းငရၢႆးလႄႈ တူၵ်းငရၢႆးလႄႈ ၵႂႃႇငရၢႆးလႄႈ ၶမ်ငရၢႆးလႄႈ မၼ်းၶမ်ၼႃႇ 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 မၼ်းၵႂႃႇ မၼ်းၵႂႃႇၼႃႇ တႃႇၼ သီႇလ ၽႃႇဝၼႃႇ ၵမ်ႇမထၢၼ်းၼၼ်ႉ တေတိုတ်ႉၸိၼ်တုင်မိုဝ်းႁေလႄႈ တေလႆႈၼိပ်ႉပၢၼ်ႇလီလီ ဢၼ်ဝႃႈၼၼ်ႉ။ ဢမ်ႇၼၼ်ၵေႃႈ တေပဵၼ်ၽီမႅၼ်ႈမႅၼ်ႈ၊ ဢမ်ႇၼၼ်ၵေႃႈ ၸၢတ်ႈတေပဵၼ်သၢင်မၢၼ်ႇမၢၼ်ႇ၊ ဢမ်ႇၼၼ်ၵေႃႈ ၶိုၼ်းလႆႈပဵၼ် ပဵၼ်ၵူၼ်းပဵၼ်သထေး ဢၼႃႇထပိၼ်ႇၵႃႈလႆႈသင် ၸိူဝ်းၼၼ်ႉတႄႉ တေႁၼ်ထိုင်လီလီယဝ်ႉၼႃႇ။ တႃႇၼ သီႇလ တေၸွမ်းသူၼ်းပၢၼ်ၵူၼ်းၼႆႉ ဢမ်ႇပဵၼ်လၢႆၼႃႇ တၵႃႇၶဝ်ဢိူၺ်း။ ၵွႆးၵႃႈ ၵေႃႉၼိုင်ႈ မၼ်းသမ်ႉမိူၵ်ႈႁိုဝ် ၵျိူၵ်ႈပေႃႉဝူဝ်း ႁႅမ်ၵႂၢႆးႁိုဝ် ႁႅမ်ဝူဝ်း ႁႅမ်ၵႂၢႆးႁိုဝ် ႁႅမ်တႃႇသႆး ႁႅမ်ပႃ ႁႅမ်ပူႁိုဝ် ႁႅမ်မူ ႁႅမ်မႅဝ်း ႁႅမ်မႃႁိုဝ် ဢဝ်ပႃ ဢဝ်ႁွႆ ၵွႆၵူႈမဵဝ်း ဢၵျူဝ်းဢမ်ႇပွင်ႇႁဵတ်းလႄႈ ၽိူဝ်ႇမၼ်းၸမ်တၢႆမႃးလႄႈ ၵိုတ်းၸၼ်ႇၸႂ်ပႃတၢင် မိုၼ်းသလိၵ်ႈမႃး ၸႂ်တၢင်ဢဝ်တေၶၢတ်ႇ ၽွမ်ႉမၼ်းၵေႃႈဝႃႈ မၼ်းၶိုၼ်ႈမိူင်းၽီလႄႈၸဝ်ႈ ၶိုၼ်ႈမိူင်းၽီလႄႈၸဝ်ႈ ၵႂႃႇမိူင်းၼိပ်ႉပၢၼ်ႇ ၵႂႃႇႁႃပေႃႈလီမႄႈလီမႃးလႄႈၸဝ်ႈ။ မၼ်းၵႂႃႇ မၼ်းၵႂႃႇ ဝႃႇသၼႃႇမၼ်း ၵႂႃႇႁႃငရၢႆး ၵႂႃႇႁႃငရၢႆး။ ၵေႃႉႁဵတ်းတၢင်းလီၼၼ်ႉ မိူၼ်မၢၵ်ႇၼမ်ႉတဝ်ႈႁႅင်ႈ ၵဝ်ပွပ်ႈဢဝ်ၼမ်ႉၸူမ်လႄႈ ၸူမ်လႄႈ ဢမ်ႇၸူမ်ၼႃႇ။ ၵေႃႉႁဵတ်းတၢင်းမိူၵ်ႈ မိူၼ်မၢၵ်ႇႁိၼ်လူင်ၵမ်ဝူင်ႈ ၼမ်ႉၽူးၶိုၼ်ႈမႃးလႄႈၸဝ်ႈ ၽူးၶိုၼ်ႈမႃးလႄႈၸဝ်ႈ ပုမ်ႇတႅၵ်ႈမၼ်းပဵၼ်ၼႆ ဢမ်ႇၽူးလၢႆဝႃႈ။ ႁဵတ်းတၢင်းမိူၵ်ႈၵေႃႈ တေတိုၵ်းၵူၼ်းႁၢတ်ႇသၢႆး ၼႂ်းႁၢတ်ႇသၢႆးပိုၼ်ႉတႂ်ႈၼႃႇ။ ႁဵတ်းတၢင်းလီၵေႃႈ တေၽူးၶိုၼ်ႈမႃးယေႃႈယေႃႈၼႃႇ။ ၵွပ်ႈၼႆလႄႈ တၵႃႇႁဝ်းၶဝ် ပွင်ႇၸႂ်သေၵမ်းလႄႈတႃႉ။ ၼၼ်ႉၸႂ်ႈတြႃးမုၼ်ၸဝ်ႈ ပဵၼ်တြႃးၽြႃးပဵၼ်ၸဝ်ႈၼႆတႄႉ မုၼ်ၸဝ်ႈတႄႉ ၵဵပ်းဢဝ်ဝႆႉၼႃႇ။ လၢတ်ႈၼႄတၵႃႇႁဝ်းၶဝ် ၸဝ်ႈမုၼ်ၸဝ်ႈလႄႈ ႁူႉၼမ်ၸဝ်ႈ မၼ်းႁူႉၵဝ်ႇ လႆႈယိၼ်းဢဝ်ဢီႈတႄႉလႄႈ ၵမ်းၼႆႉ ၸွင်ႇမၼ်းၼႄပၼ်ၼႃႇ။ ၵူၼ်းႁဝ်းၼႆႉ ဢၼ်ၼမ်ၵႂႃႇၼိပ်ႉပၢၼ်ႇ ၵွပ်ႈပိူဝ်ႈၺၢၼ်ႇႁဝ်းၼႆႉ မၼ်းၵႅပ်ႈဢႅတ်ႉဢေႇၼႃႇၼၼ်ႉၼႃႇ။ ၸႂ်ႁဝ်းၼႆႉ မၼ်းႁႄႉၼႃႇတႄႉတႄႉဝႃႈဝႃႈ။ တြႃးၼႆႉ မၼ်းပဵၼ်ဢီႈသင်ၼႆ ပေႃးတေသၽေႃးတြႃးမၼ်းတႄႉ တြႃးၼႆႉ ႁွင်ႉၵႂၢမ်းဢီႈသင် ပေႃးပဵၼ်ၵႂၢမ်းၽြႃးပဵၼ်ၸဝ်ႈ ႁွင်ႉဢီႈသင်မၼ်းလႃႇ တြႃးၼႆႉၼႆ ပဵၼ်ၵိူဝ်မၼ်းဝႃႈ။ တြႃးၼႆႉ ပဵၼ်ၵိူဝ်ဝႃႈ ၽြႃးပဵၼ်ၸဝ်ႈဝႃႈတႄႉ။ ၵႂၢႆးၼႆႉ ပေႃးဢမ်ႇၵိၼ်ၵိူဝ် ဝူဝ်းပေႃးဢမ်ႇၵိၼ်ၵိူဝ် ဢမ်ႇငႄႈဝႃႈ။ ၵူၼ်းႁဝ်း ပေႃးဢမ်ႇထွမ်ႇတြႃးၵေႃႈ ဢမ်ႇငႄႈဝႃႈ။ ၵွပ်ႈပိူဝ်ႈၼႆလႄႈ ပေႃးတေဝႄႈတြႃး ပေႃးၼႆၸိုင် တေႃႇႁဝ်းတေငႄႈႁိုဝ်။ ဝူဝ်းၵႂၢႆးဢဝ် တူဝ်ပေႃႈတူဝ်မႄႈ ပေႃးၶႂ်ႈဝႃႈမၼ်းငႄႈ ဢဝ်ၵိူဝ်လဵၼ်းပၼ် သူပ်းမၼ်း ပေႃးၼႆၸိုင် မၼ်းၵႆႉမႃးထူပ်းဢိတ်း ပေႃးၼႆတႄႉ ၵႆႉဢွႆႇမၼ်း ဝၼ်းသွင်ပွၵ်ႈ ၵႆႉမႃးငွၵ်ႈၵိၼ်ၶူႈလႆႈႁဝ်း ၵမ်းလဵဝ်ယဝ်ႉ။ ၵွပ်ႈၼႆလႄႈ ဝူဝ်းၵႂၢႆး ပေႃးၼႆၵိၼ်ၵိူဝ်ၼႆ ပေႃးၼႆၸိုင် မၼ်းတေငႄႈမႃး ဢိူဝ်ႈဝႃႈ။ ၵူၼ်းၼႆႉ ပေႃးၵႆႉထွမ်ႇတြႃးၵေႃႈ ၸႂ်တေယဵၼ် တေငႄႈမႃး ဢိူဝ်ႈ ၼႆဝႃႈ။ ၽြႃးပဵၼ်ၸဝ်ႈဝႃႈတႄႉ တြႃးၼႆႉ ပဵၼ်ၵိူဝ်မၼ်း ဢိူဝ်ႈဝႃႈ။ ၵမ်းၼႆႉ ပေႃးလႆႈၵိၼ်ၵိူဝ်ယဝ်ႉ ပေႃးၼႆၸိုင် တေမတ်ႉလႆႈ တေဢဝ်သင်မတ်ႉလႃႇၼႆ လူဝ်ႇလႆႈဢဝ်သိၼ်သီႇလငႃးပႃး မတ်ႉၶေႃးမၼ်း ဢိူဝ်ႈဝႃႈ။ လူဝ်ႇလႆႈဢဝ်ၽႃႇဝၼႃႇၵမ်ႇမထၢၼ်း ၸီးၽႅၼ်ႇမတ်ႉၶေႃးမၼ်း ဢိူဝ်ႈဝႃႈ။ လူဝ်ႇလႆႈဢဝ်တြႃးၼၼ်ႉ သင်ႇသွၼ်သုင်းမႃးသေလႄႈ ပၼ်ပဵၼ်ၵိူဝ် ဢဝ်တႃႇၼသီႇလၸိူဝ်းၼၼ်ႉ ႁိုဝ် ဢဝ်သီႇလတြႃးၼၼ်ႉ ဢဝ်သိၼ်သီႇလငႃးပႃး မတ်ႉပၼ်မၼ်းၼၼ်ႉ မၼ်းၸင်ႇၸၢင်ႈမၼ်ႈၸၢင်ႈၸႄႈ။ ၵွပ်ႈပိူဝ်ႈၼႆလႄႈ တြႃးပဵၼ်ၵိူဝ်ၸဝ်ႈၽြႃးဝႃႈ သိၼ်သီႇလငႃးပႃး ဢၼ်မတ်ႉၵႅၼ်ႇၼၼ်ႉ ပဵၼ်ၸိူၵ်ႈမၼ်း။ ၸွင်ႇဝႃႈ ၽႃႇဝၼႃႇၵမ်ႇမထၢၼ်း ၸီးၽႅၼ်ႇၼႆႉ ပေႃးႁဵတ်းၼၼ် တေႁူႉၸၵ်းတူဝ် ဢၼိၵ်ႉၸ မၼ်းမႄး တုၵ်ႉၶ သင်ၶႃႇရ ဢၼတ်ႉတ မၼ်း ဢၼတ်ႉတ မၼ်းတွၼ်ႈမီးၵႅၼ်ႇၼႆ မၼ်းၸွင်ႇႁၼ်ထိုင်မႃး မၼ်းၸွင်ႇႁၼ်ထိုင်မႃး။ ၵူၼ်းႁဝ်းတုၵ်ႉၶ ယွၼ်ႉဢီႈသင်လႃႇၼႆၼႃႇ တုၵ်ႉၶ ယွၼ်ႉၵႃႇမဝူတ်ႉ ၵိလေႇသႃႇဝူတ်ႉ ဝူတ်ႉသွင်ပႃးၵေႃႈၵဝ်ႇ ၵိလေႇသႃႇဝူတ်ႉ တူၼ်ႈမၢပ်ႇယၢပ်ႇၽိုတ်ႇ မီးယူႇ 1500 ၵေႃႈမႃး မၢၵ်ႇ ပူင်းႁူင်းႁူၼ်းၵွၼ်ႈၵွၼ်ႈ မိူဝ်ႈၼိူဝ်ဢၼ်လႂ်ၵေႃႈ မႂ်မၼ်းၵေႃႈ တူၼ်ႈမၼ်းၵေႃႈသႂ် မႂ်မၼ်းၵေႃႈၵျႃႉၼႃႇ ၽဝလႂ်ၽဝၼၼ်ႉ ယူႇၼႂ်းၵႃႇမၵုင်ႇၼၼ်ႉၼႃႇ။ ၵမ်းၼႆႉ ၵႃႇမဝူတ်ႉ တွင်းဝႃႈပဵၼ်ဝူတ်ႉ ၵိလေႇသႃႇဝူတ်ႉ တွင်းဝႃႈပဵၼ်ၵိလေႇသႃႇဝူတ်ႉ တိၵ်းတိၵ်း ဝူတ်ႉတိၵ်းတိၵ်း ယၢပ်ႇတေယၢပ်ႇ ပေႃးမီးဝူတ်ႉၵေႃႈ မၼ်းယၢပ်ႇ ၸၢင်ႈႁဵတ်းႁိုဝ် တၵႃႇႁဝ်းၶဝ် ဢၼ်ၼႂ်းလေႃးၵၼႆႉ ပေႃးႁူႉၵႃႇမဝူတ်ႉ ၵိလေႇသႃႇဝူတ်ႉ ပေႃးပူတ်ႉဝူတ်ႉသွင်ပႃးၼႆၵေႃႈ ၼိပ်ႉပၢၼ်ႇတေလႆႈၸၢမ်းၸႃး ၶၢမ်ႇၸႃးႁၼ်ထိုင်ယူႇယဝ်ႉ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈႁေႃးတြႃးဝႆႉၼႂ်းၵျွင်း ၵူၺ်းၵႃႈ ပေႃးတေႁေႃးၼမ်ၼႆ တၵႃႇႁဝ်းၶဝ်ဢမ်ႇတွင်း တီႈလႂ်ၼႂ်းၵျွင်းလူင်မိူင်းၼၢႆး ၸၢႆးၵေႃႈ ၵေႃႉလဵၵ်ႉၵေႃႈမီး ၼုမ်ႇ ယိင်းၵေႃႈ ၵေႃႉလဵၵ်ႉၵေႃႈယူႇသမ်ႉမီး ၵမ်းၼႆႉၼႃႇ ႁိုဝ်ပေႃးၸၢင်ႈႁီးႁီးႁေႃးႁေႃး ပေႃးၸၢင်ႈႁုၼ်ႉၸၢင်ႈၶူဝ် တြႃးမီးတူဝ်လႄႈ တေၶႂ်ႈယုမ်ႉၵေႃႈယုမ်ႉ ၶႂ်ႈယၢႆႈၵေႃႈယၢႆႈ ဢမ်ႇၸၢင်ႈဝႃႈ ၵူၺ်းၵႃႈ တြႃးၼႆႉ ၶႂ်ႈၶူဝ်ၵေႃႈၶူဝ် ၶႂ်ႈမေႃးၵေႃႈမေႃး ပေႃးပိူၼ်ႈတိုၵ်ႉႁေႃးယၢပ်ႇ တေမေႃဢိတ်းၼႆတႄႉ တြႃးဢမ်ႇဝၢင်းၵႂႃႇ။ ၵူၺ်းၵႃႈ တီႈလီၶူဝ်ၵေႃႈလူဝ်ႇၶူဝ် တီႈလီထွမ်ႇၵေႃႈလူဝ်ႇထွမ်ႇ။ ပေႃးမေႃ မၢင်မဵဝ်းၼႆႉ ႁဝ်းထွမ်ႇလီ မၢင်မဵဝ်းႁဝ်းလီထွမ်ႇ မၢင်မဵဝ်းၼႆႉ ပေႃးထွမ်ႇၸွမ်းတြႃး မၼ်းၸၢင်ႈလီ ပေႃးႁဝ်းထွမ်ႇလႄႈ ႁဝ်းဢမ်ႇဢဝ်သင်ပဵၼ်တြႃး လီထွမ်ႇၼႆၼႃႇ။ ထွမ်ႇလီၵေႃႈပႃး လီထွမ်ႇၵေႃႈပႃး။ မုၼ်ၸၢင်းၸဝ်ႈၶႆႈတြႃးၼႆႉ မိူၼ်ၼင်ႇပီႈၼွင်ႉၵူၼ်းၶႄႇမႃးၽႄႇ တၢင်းၵႃႉၶဝ်ၵၼ်ၼႃႇ ၵၢတ်ႇၶႆႈမဵဝ်းလႄႈ ၶႆႈၶၢတ်ႇၶၢတ်ႇ ဢမ်ႇပဵၼ်သင်။ ဢလၢင်းၵမ်ႉၶႆႈဢဝ် ၶႂ်ႈလႆႈဢၼ်ၽိူၵ်ႇႁႃႉ ၶႂ်ႈလႆႈဢၼ်လႅင်ႁႃႉ ၶႂ်ႈလႆႈဢၼ်လမ်ႁႃႉၼႆ ၵူၼ်းတင်းၼမ်ၼႆႉ တေဝႃႈတၢမ်ႇမိူၼ်ၵၼ်သဵင်ႈလူး။ ၸင်ႇဝႃႈ ၵမ်းၼႆႉ ၵမ်ႈၽွင်ႈမၵ်ႉၼဵင်ႈ ၵမ်ႈၽွင်ႈမၵ်ႉပူႇလႄႈ တၢင်းမၵ်ႉၽႂ်ဢမ်ႇၸွမ်းႁူႉၵွၼ်ႇ ၸင်ႇဝႃႈ ႁေႃးပၼ်ၶႅမ်ႉၶႅမ်ႉ တဵမ်ၼုမ်ႇတဵမ်ထဝ်ႈ ပေႃးၶဝ်ႈႁူသွင်ၽၢႆႇ။ ႁူႁဝ်းၼႆႉ မၼ်းမီးသွင်ၽၢႆႇႁိုဝ် ႁူႁဝ်းၼႆႉ မီးသွင်ၽၢႆႇ မၼ်းၵႂႃႇၵၢႆႇဢဝ်တြႃးၼႆႉ မိူၼ်ၸိူင်ႉၼမ်ႉလိၼ်ၵၢႆႇဢဝ်ၵႃႈသိုဝ်ႈၼႂ်းမေႃႈဢွၵ်ႇမႃးၼၼ်ႉၼိုင်ႈၼႃႇ။ ၸင်ႇဝႃႈ ႁူသွင်ၽၢႆႇၼႆႉ ပေႃးဢမ်ႇၶဝ်ႈၸႂ်ၵေႃႈ မၼ်းဢမ်ႇၶဝ်ႈဢွၵ်ႇၼႃႇ ပေႃးၶဝ်ႈတၢင်းသၢႆႉ ဢွၵ်ႇၵႂႃႇတၢင်းၶႂႃ ၶဝ်ႈတၢင်းၶႂႃ ဢွၵ်ႇတၢင်းသၢႆႉ ပေႃးၼႆတႄႉၵေႃႈ ဢမ်ႇပဵၼ်ၵၼ်ၼႃႇ။ ပေႃးမၼ်းလူဝ်ႇၶဝ်ႈႁူသွင်ၽၢႆႇ မိူဝ်ႈၼၼ်ႉ ဢမ်ႇႁူၸႂ်ၼႆ ၶဝ်ၵေႃႈတွင်ႈမၢတ်ႈတွင်းဢဝ်လူးဝႃႈၼႄ။ ၽြႃးပဵၼ်ၸဝ်ႈ သမ်ႉမႃးထႅင်ႈမႂ်ႇ မိူဝ်ႈၸဝ်ႈယူႇသူႇဝတ်ႉထီးပေႇဝႃႈ လိူၼ် 12 မူၼ်းဝႃႈၼၼ်ႉၼႃႇ ၽြႃးပဵၼ်ၸဝ်ႈတိုၵ်ႉႁေႃးတြႃးယူႇယဝ်ႉဝႃႈ ဢၶိင်ႇၶႃႇၵရၵပႃႇၼၼ်ႉဝႃႈ မိူဝ်ႈဢၼ်ၽြႃးပဵၼ်ၸဝ်ႈ တေၺႃးလွင်ႈလႆႈတၢင်းၽုၵ်ႉၸႃႉ လွင်ႈတူၺ်းတႃႇ လွင်ႈတၢင်းၶႃႉၶၢႆလႄႈ ၵူၼ်းတင်းလၢႆ တေလႆႈႁၼ်သီႇရိ ဢၵျူဝ်း ၽြႃးပဵၼ်ၸဝ်ႈ ယုပ်ႈယွမ်းလႆႈ ဝိပႃႇၵ ၵုသူဝ်ႇလ မီးၼၼ်ႉၸိုင်ဝႃႈ တေလႆႈၼႄပၼ်ၶိူဝ်း တေမွၵ်ႇတေလႃႈ ၶိူဝ်းတေႇဝတတ်ႉ တေလမ်လႄႈ ပိူၼ်ႈဢမ်ႇမိူဝ်းလူႇမိူဝ်းဝႆႈမၼ်းယူႇယဝ်ႉ။ ၸိင်ႇၸမႃႇၼ မိူဝ်ႈယႃႉ ၽြႃးပဵၼ်ၸဝ်ႈတႄႉ ဢမ်ႇထပ်ႈၶႆႈၼမ်ယဝ်ႉ။ ၵွပ်ႈပိူဝ်ႈဝႃႈ ၸိင်ႇၸမႃႇၼ မိူဝ်ႈယႃႉ မၼ်းၸဝ်ႈပဵၼ်လိူၼ် 12 မူၼ်း ၽီၵူၼ်းတင်းသဵင်ႈလႄႈ သတ်ႉတဝႃႇတင်းလၢႆၶဝ် တိရိတ်ႉသၢၼ်ႇၺႃး ပွင်းပွင်းၶဝ် တိုၵ်ႉသတ်းတဵမ်ၵျွင်းယူႇလႄႈ မၼ်းၵေႃႈႁဵတ်းမႄႈမၼ်း ပုမ်ပွင်းပုမ်ပိူင်လႄႈ ပွင်ၶိုင်ဢဝ်တၢင်းၵွၵ်းတဝ်ႇ မၼ်းၵေႃႈႁူၼေႃႇ မၼ်းၶိုၼ်ႈမိူဝ်း ႁဵတ်းဝႃႈမၼ်းပေႃးလႆႈ 10 လိူၼ်ၼႆ လူဝ်ႇထႅင်ႈ 3 ဝၼ်း တေၵိူတ်ႇယဝ်ႉ မၼ်းၵေႃႈဝႃႈၼႆ။ ၸင်ႇပႆလူင်းမိူဝ်းတႄႉ တီႈၽြႃးပဵၼ်ၸဝ်ႈ ၸႂ်ႉထၢၵ်ႈၸႂ်ႉယၢၼ်ၵျွင်း မၼ်းၵေႃႈဝႃႈ ပုမ်ပွင်းတွင်ႉၵဝ်ႈယဝ်ႉ မိူဝ်ႈလဵဝ်ၼႆႉ ပေႃးဢမ်ႇၵိူတ်ႇၵေႃႈ မၼ်းၸၢင်ႈ ၵွပ်ႈပိူဝ်ႈသူလႆႈၵေႃႉၶႅပ်ႇၶၢင်ႈႁဝ်းႁေလႄႈ ၸင်ႇပဵၼ်မႃး ႁဝ်းႁႃးႁဝ်းသွၼ်ႉတွၼ်းလူၺ်ႈၵၼ် သူဢမ်ႇၶုၵ်းၸႂ်မိူဝ်ႈယၢမ်းၼၼ်ႉၼၼ်ႉႁိုဝ် ပီႈၽြႃးဢိူၺ်း ထၢၵ်ႈသေၵမ်းလႆႈတႃႉ ပီႈၸဝ်ႈၵေႃးတမ ပေႃးဢမ်ႇထၢၵ်ႈတႄႉ ဢမ်ႇၸႂ်ႈမဵဝ်းမၼ်းယဝ်ႉ ဝႃႈၼႆလႄႈ ၽြႃးပဵၼ်ၸဝ်ႈ သမ်ႉပေႃးဢဝ်ပၢင်ပွႆးတြႃးၼၼ်ႉ ၵိုတ်းၵႂႃႇဢမ်ႇၸႂ်ႈၼႄႇ၊ ပၢင်တေႇသၼႃႇၼၼ်ႉ တြႃးၼၼ်ႉ ၵိုတ်းၵႂႃႇဢမ်ႇၸႂ်ႈၼႄႇ။ ၵူၺ်းၵႃႈ သိၵျႃးသမ်ႉမီးယူႇၵႃႈၼၼ်ႉလႄႈ သိၵျႃးၸင်ႇၽၢၼ်ႇႁဵတ်းၼူၶၢဝ်ႁေလႄႈ ဢွမ်ႈဢွမ်ႈၵွမ်ႈၶိုၼ်ႈၼႃႇ ၶူပ်းဢဝ်သၢႆတေႃႇ ဢဝ်ၵွၵ်းတဝ်ႇဢွၵ်ႇမႃး ပျႃးပၼ်ၽီၵူၼ်းတင်းသဵင်ႈႁေလႄႈ ဢဝ်ၵွၵ်းတဝ်ႇသွၵ်ႈပၼ်ႁူဝ်မႄႈတိၼ် ပိူၼ်ႈလိုဝ်ႈၽႅဝ်တိၼ် တိၼ်ဢဝ်ဢိုၼ်ၵိၼ်မၼ်းႁေလႄႈ ၸင်ႇဝႃႈပဵၼ်ၸိူင်ႉၼႆယူႇယဝ်ႉ။ ၽြႃးပဵၼ်ၸဝ်ႈႁေႃးတြႃးယူႇ ၵူႈလွင်ႈလွင်ႈ ၶိုၼ်းလွင်ႈပဵၼ်ပၢင်ပွႆး ၶိုၼ်းလူႇဢိုင်ႈဢိုင်ႈယဝ်ႉ။ ၵူၺ်းၵႃႈ ဢရိယသင်ႇၶႃႇၶဝ်ဝႃႈ ၸိင်ႇၸမႅၼ်ႈမၼ်းၼၼ်ႉၼႆႉ ပဵၼ်မိူၵ်ႈ ဝႃႈၼႆဝႃႈ ၵႃႈၼႃႈ ၵႃႈၸၢတ်ႈၵဝ်ပဵၼ်ၽြႃးပဵၼ်ၸဝ်ႈ မိူဝ်ႈၵႃႈၼႆႉၵူၺ်း မိူဝ်ႈၵဝ်ပဵၼ်ၸၢတ်ႈဢလွင်းတူဝ်ၼၼ်ႉ လိူဝ်ၼႆႉ မၼ်းမိူၵ်ႈၼႆႉ ဝႃႈၼႆမႂ်ႇ။ ပေႃးၼၼ်ၵေႃႈ ဢေႃႈ ၽြႃးပဵၼ်ၸဝ်ႈႁဝ်း တေႇသၼႃႇပၼ်သေၵမ်းတီႈၶႃႈ၊ တေႇသၼႃႇပၼ်သေၵမ်းတီႈၶႃႈ၊ တူၼ်မုၼ်ၶမ်း ဝူင်ႈငဝ်းသႅင်ၵုၵ်ႉထႃႇဝႃႈ ၼႄပၼ်ၸၢတ်ႈ မိူဝ်ႈၸိင်ႇၸႃႉမႃးၼႃႇ မိူဝ်ႈပူၼ်ႉသဵင်ႈတီႈ မိူဝ်ႈလီမိူဝ်ႈလႃႇ ႁဵတ်းယၢင်ႇလွင်ႈၸဝ်ႈၸွမ်ၸၢႆး ပၢၼ်ၼေႃႈ ပၢၼ်ပူၼ်ႉသိၼ်ဝၢႆးၼႆႉၶႃႈ မိူဝ်ႈလႂ်လီၶႃႈ ၽြႃးပဵၼ်ၸဝ်ႈႁဝ်းၼႆႉ။ ၽြႃးပဵၼ်ၸဝ်ႈ တေႃႇမႃးတေႃႇတႆႇၶႆႈၼႄ ၼႂ်းသိုင်ႇတိူဝ်းမိူင်းၶမ်း ပႃႇရႃႇၼသီႇၼႃႇ ၵမ်းၼႆႉ ၼႂ်းသိုင်ႇတိူဝ်းမိူင်းၶမ်း ပႃႇရႃႇၼသီႇၼႆႉဝႃႈ ဝႆႉႁႂ်ႈၵူၼ်း ၶုၼ်ၵေႃႈမူၼ်ႈၼႃႇ ၶုၼ်ၵေႃႈမူၼ်ႈ ၵူၼ်းၵေႃႈပျေႃႇဝႃႈ ၽႂ်လႃႈၵေႃႈ ၵျွၵ်ႇၵျွၵ်ႇၵျႃႉၵျႃႉ ၵႃႉထၢင်ႇႁၢင်ႈၵႃႉ ၶၢႆထၢင်ႇႁၢင်ႈၶၢႆ ၵူၼ်းၵႂႃႇၵူၼ်းမႃး လမ်တူၺ်း သမ်ႉပေႃးပဵၼ်သၢႆပဵၼ်သၢႆယူႇ သီႇသီႇ တဵမ်ၶႄႇ တဵမ်တႆး တဵမ်ထႆး တဵမ်ယူၼ်း တဵမ်လၢဝ်း တဵမ်လႅမ် တဵမ်သႅမ် တဵမ်ၵေႃႈမူးသိူဝ်း ၽႂ်ၵေႃႈပဵၼ်ပျေႃႇ ပျေႃႇၵျႃႉၵျႃႉ ၵႃႉဢီႈသင်ၵေႃႈ မၼ်းၺႃး လၢတ်ႈဢီႈသင်ၵေႃႈ မၼ်းဢမ်ႇလွင်ႈ မီးလွင်ႈၽိတ်းလွင်ႈၽူၼ်။ ပီႈၼွင်ႉၵူၼ်း ၵူၼ်းသူၼ်ၶဝ်ၵေႃႈ တွၼ်ႈတႃႇတေဝႃႈ ၵဝ်ၸင်းမႂ်း မႂ်းၸင်းၵဝ်ၵေႃႈ တိုၼ်းမီးဝၼ်းဢမ်ႇပိၼ်ႈ မိူင်းဢမ်ႇပင်း ၽႂ်ၵေႃႈဢမ်ႇၸင်းၵၼ်လႄႈ မိူင်းပႃႇရႃႇၼသီႇၼႆႉ ၸႂ်ယဵၼ်ၸႂ်ငႄႈၵႂႃႇဢိတ်းၼိုင်ႈ။ ဝၢၼ်ႈၵေႃႈႁိူင်း မိူင်းၵေႃႈသႂ် ၽႂ်ၵေႃႈမူၼ်ႈ ၵူၼ်းၵေႃႈၵျႃႉယဝ်ႉ။ လင်တူၺ်း ႁူဝ်မႃႉၶဝ်ႈ ႁၢင်မႃႉဢွၵ်ႇ ႁူဝ်မႃႉဢွၵ်ႇ ႁၢင်မႃႉၶဝ်ႈ ပေႃးၽွင်ႉယဝ်ႉယဝ်ႉ တူဝ်လဵဝ်ၵေႃႈ တင်းႁဵတ်းၼၼ်။ ပေႃးႁူဝ်ဢွၵ်ႇၵေႃႈ ႁၢင်ၶိုၼ်းပိၼ်ႇၶဝ်ႈ ပေႃးႁူဝ်ၶဝ်ႈၵေႃႈ ႁၢင်ၶိုၼ်းပိၼ်ႇဢွၵ်ႇ။ ၼိူဝ်ပိုၼ်ႉၸၢၵ်ႈ ပိုၼ်ႉၸႄႈၵၢင်ႈပႃႇရႃႇၼသီႇ ပိုၼ်ႉၸႄႈၵၢင်ႈလိူင်ၶွပ်ႇၵူၼ်းၼႆႉ မၼ်းၵိုၼ်း ၶႃၵိၼ်ၽိုၼ်းပေႃးၶႅၼ်းယူႇ ၶႃၵိၼ်ယၢၼ်းပေႃးမီးလႄႈ ၶႃၵိၼ်ၽႆးၽၵ်းၵီႈလႄႈ တိုဝ်းပီႇႁူသႅင်လူး။ ၼႂ်းသိုင်ႇတိူဝ်းမိူင်းၶမ်းပႃႇရႃႇၼသီႇၼႆႉ မၼ်းၼိူဝ်ၵႃႈမီးလွင်ႈတၢင်းၼႅင်ႈ ဢီႈသင်ၵေႃႈ မၼ်းပေႃး ၶဝ်ႈသၢၼ်ပႅၵ်ႉၸဵတ်းၸေႃး မၼ်းၼိုင်ႈငၢႆႈငၢႆႈ ၵူၼ်းၵဝ်ႇပေႃးဢမ်ႇယွၼ်းပၢႆႈၼႃႇ ၵျႃႉၼႃႇ ၵျႃႉၼႃႇ။ မၼ်းၸၢင်ႈဝႃႈ တူဝ်တၢႆႁၢမ်တူဝ်လိပ်းၼႆႉ ပႅၵ်ႉ 25 ဝႃႈ တၵ်ႉၵႃႇၶဝ် တူဝ်တၢႆႁၢမ်တူဝ်လိပ်းဝႃႈ ပႅၵ်ႉ 25 ဝႃႈ ၸွင်ႇၵႃႈၸွင်ႇပေႃး မိူဝ်ႈယၢမ်းၼၼ်ႉၼႆႉ ၵျႃႉၼႃႇ ၵျႃႉၼႃႇဝႃႈ။ ၵွပ်ႈပိူဝ်ႈတၵ်ႉၵႃႇၶဝ်တႄႉ တဵမ်ၼပ်ႉတူဝ်မီးလႆႈမိူင်းၼႆႉတႄႉ ဝႃႈၼွၵ်ႈမိူင်းပၢင်ႇတႄႉ ၵႆႉမီး တူဝ်တၢႆႁၢမ်တူဝ်လိပ်း ပႅၵ်ႉ 25 ၼႆႉ မုၼ်ၸဝ်ႈလႃႈလီႈဝႃႈ ပႅတ်ႉႁဝ်းယူႇ ၸဝ်ႈမဵဝ်းပိူၼ်ႈဢီႈသင်ဢႃႈ တူဝ်တၢႆဝႃႈ ၵႂႃႇႁၢမ်တူဝ်လိပ်း ပႅၵ်ႉ 25 ၼႆ။ ၵမ်းၼႆႉတႄႉ တေမွၵ်ႇပၼ်တၵ်ႉၵႃႇၶဝ် တႆးယိင်းတၢင်းၸၢႆးၵႂႃႇ မၼ်းသွၵ်ႈတိၼ်ၼင်ၵႂၢႆးဝႃႈ သွၵ်ႈတိၼ်ၼင်ၵႂၢႆးႁႅင်ႈဝႃႈ။ ပေႃးၼိုင်ႈပႅၵ်ႉလႆႈ 25 ၵူႈဝႃႈ ပေႃးၼိုင်ႈပႅၵ်ႉၼႆ မၼ်းတၢႆဢဝ်ႁိုဝ် ႁဝ်းသမ်ႉၵႂႃႇတိုဝ်းမၼ်းႁၢမ်တူဝ်လိပ်းႁိုဝ်ၼႆ။ ၸင်ႇဝႃႈ ဢီႈသင်ၵေႃႈ မၼ်းၵႂႃႇ တူဝ်တၢႆႁၢမ်တူဝ်လိပ်းဝႆႉ ဢၼ်ၼႆႉ ပႅၵ်ႉ 25 ပေႃးၼိုင်ႈပႅၵ်ႉလႆႈ 25 ၵူႈဝႃႈ။ ဢေႃႈ မၼ်းၵျႃႉၼႃႇ ဝၢၼ်ႈၵေႃႈႁိူင်း မိူင်းၵေႃႈသႂ်ယဝ်ႉ ၵမ်းၼႆႉ ၸွင်ႇမီးၶဝ်ႈဝၢၼ်ႈတၢင်းႁေႃၼႃႇ မီးၶဝ်ႈဝၢၼ်ႈတၢင်းႁွင်ႇၼၼ်ႉဝႃႈၼႆၼေႃႈ။ ဢိင်ထွင်ႇမႃး ၶရၢမ်းၼမ်ၼႃႇၵေႃႈ ဢမ်ႇပေႉဝႃႈၵေႃႈ မီး 500 တဵမ်တဵမ်ဝႃႈ။ ၸိူဝ်းၶဝ်ႈဝၢၼ်ႈတၢင်းႁွင်ႇ 500 ၼႆႉ ႁဵတ်းၵိၼ်ၵၢၼ်သင် ပေႃးဝႃႈၼႆၸိုင် ၶဝ်ၼႆႉ ၵူမ်ႈၼႃႈတေႃႇလိၼ်မိူင်း တၵ်းတေႁိူင်းဝၼ်းၼိုင်ႈ ဢၼ်ဝႃႈၼၼ်ႉ ၶဝ်ပဵၼ်ဢထိၵမၢတ်ႈဝႆႉ ၼႂ်းမွၵ်ႇႁူဝ်ၸႂ်ၶဝ်ယဝ်ႉ။ တၢင်းၵႃႉတၢင်းၶၢႆၶဝ်ၼႆႉတႄႉ တႃႇတေဝႃႈ ၵႂႃႇၵႃႉဝၢၼ်ႈၼႂ်းမိူင်းၼႃႈ ၶဝ်ၵႂႃႇၵႃႈလႂ်။ ပေႃးၵၢင်ၼႂ်မႃးၵေႃႈ လုၵ်ႉၸဵမ်ၸဝ်ႉႁေလႄႈ မိူင်းလႅင်းယဝ်ႉၵေႃႈ ပႃးတင်းသဵမ် ပႃးတင်းငွင်း ပႃးတင်းၸေႃး ပေႃးမေႃယူႇၼႂ်းႁႆႈၼႂ်းသူၼ်ၶဝ် သေသေယူႇယဝ်ႉ။ ၶဝ်ၼႆႉတႄႉ လွမ်တူၺ်းဝၢၼ်ႈၶဝ် ပေႃးၶႂ်ႈမိူၼ်ၵၢတ်ႇယဝ်ႉ။ ၵွပ်ႈပိူဝ်ႈၵူၼ်းမိူင်းဢမ်ႇထၢတ်ႇလႄႈ ၵွပ်ႈပိူဝ်ႈပိူၼ်ႈမိူဝ်းသိုဝ်ႉဢၼ် ၶဝ်မီးလွင်ႈတၢင်းၶၢႆ ၵမ်ႈၽွင်ႈၵေႃႈမိူဝ်းသိုဝ်ႉဢၵ်ႉသူး ၵမ်ႈၽွင်ႈမိူဝ်းၸူးၶဝ်ၶႂ်ႈဢလူး ၵမ်ႈၽွင်ႈမိူဝ်းၸူးၶဝ်ၶႂ်ႈလႆႈၽၵ်းမီႇ ၵမ်ႈၽွင်ႈၵေႃႈမိူဝ်းသိုဝ်ႉၶဝ်ထူဝ်ႇတႅပ်ႇ ၶိူဝ်းယၢပ်ႇၶိူဝ်းၶႅပ်ႇၶိုၼ်ႈၸွမ်းႁူဝ်ႉ ၵမ်ႈၽွင်ႈၵေႃႈမိူဝ်းသိုဝ်ႉမၢၵ်ႇၼွႆး ပေႃးပဵၼ်ပွႆႉသီႇသီႇ ၵမ်ႈၽွင်ႈမိူဝ်းသိုဝ်ႉမၢၵ်ႇပၵ်း ၵမ်ႈၽွင်ႈသိုဝ်ႉမၢၵ်ႇ ၵမ်ႈၽွင်ႈမိူဝ်းသိုဝ်ႉၶဝ်ႈၵၢပ်ႇ ၵွပ်ႈပိူဝ်ႈၶဝ်ႁဵတ်းသူၼ်ၸွမ်းလႅတ်ႇ ၸွမ်းသၢပ်ႇလႅၼ်ႁွင်ႈလူး။ တၢင်းၶၢႆၶဝ်တႄႉ မီးယူႇၵူႈလွင်ႈလွင်ႈ တၢင်းၵိၼ်ထူႇလိၼ်ၶဝ်ၵေႃႈ မီးယူႇၵူႈဝၼ်းၵူႈမိူဝ်ႈ သမ်ႉပေႃးဢမ်ႇဝၢႆးလႄႈ လွမ်တူၺ်းတႅင်တဝ်ႈတႅင်လၢႆးၶဝ် ၶဝ်သမ်ႉပေႃးမၢၵ်ႇႁူဝ်သီႇသီႇ ၵမ်ႈၽွင်ႈမိူဝ်းသိုဝ်ႉၶဝ်ႈၶႄႇ ၵမ်ႈၽွင်ႈမိူဝ်းသိုဝ်ႉၵူၺ်ႈ ၵမ်ႈၽွင်ႈမိူဝ်းသိုဝ်ႉဢွႆႇ တၢင်းၶၢႆၶဝ်တႄႉ မၼ်းမွႆႈမၼ်းၵျႃႉၼႃႇလူး။ တၢင်းၶၢႆၶဝ်ၼႆႉ ၸႂ်ယႂ်ႇလိၼ် တၢင်းၵိၼ်ၶဝ်ၼႆႉ ၸႂ်ယႂ်ႇၼႆႉ ငိုၼ်းၶမ်းၶဝ်ၵေႃႈ ၵႆႉဝႃႈၵႆႉ ၵႆႉမီးယွၼ်ႉႁၢင်ႈ မီးၵေႃႈမၼ်းၼင်လိၼ် ၸင်ႇဝႃႈ ၵူၼ်းႁဝ်းၼႆႉတႄႉ ႁဵတ်းၵၢၼ်လွင်ႈလႂ်ၵေႃႈ ယႃႇပေၶျေႃႉၼႃႇ။ ၵူၺ်းၵႃႈ ၵူၼ်းႁဝ်းဢေႇၵေႃႉ သမ်ႉမႃးႁဵတ်းၵၢၼ်သီႇႁႃႈမဵဝ်း မိူဝ်ႈလဵဝ်တႄႉ ဢၼ်လႂ်ၵေႃႈ ဢမ်ႇၸၢင်ႈႁၼ်ဢၵျူဝ်းမၼ်းၼႆႉ ပဵၼ်လၢႆပဵၼ်လွၵ်ႇၵႂႃႇ ၸွမ်းၵႄႈၸွမ်းၵၢင်မၼ်း။ ၸင်ႇဝႃႈ ႁဝ်းၼႆႉ ဢမ်ႇၸၢင်ႈမိူၼ်ၼင်ႇ ၵူၼ်းၵူႈပွၵ်ႈၵူႈၽဝ်ႇလူး။ ၵူႈပွၵ်ႈၵူႈၽဝ်ႇတႄႉ ပိူၼ်ႈၶတ်းၸႂ်ၵျူဝ်းၸႃး ႁဵတ်းၵၢၼ်မဵဝ်းလဵဝ် ပေႃးၶၢႆၽၵ်းၶဵဝ် ၶၢႆၽၵ်းၶဵဝ် တိၵ်းတိၵ်း ပေႃးၸၢင်ႈပဵၼ်ၸိၵ်းပဵၼ်ၸွမ် ပေႃးလႆႈႁွမ်ပဵၼ်သထေးလူင်ၵေႃႈမီး။ ပိူၼ်ႈတႄႉ ႁဵတ်းၵၢၼ်ငၢႆႈငၢႆႈလႃႈ။ ၵွပ်ႈပိူဝ်ႈတႄႉ ပိူၼ်ႈထၢမ်မႃး တၢင်းပၢႆႈၸဵင်ႇႁဝ်းလႄႈ မိူင်းသုဝၼ်ႇၵဝ်းလႄႈ မိူဝ်ႈၼၼ်ႉတႄႉ ပိူၼ်ႈၸႃႉၵျေႃႇၶွင်လူး ဝၢၼ်ႈတၢင်းႁွင်ႇတႄႉ ၶႃႈပဵၼ်သထေးၽၵ်းၶဵဝ်ဢႃႈ ၶဝ်တႄႉ။ ဢူဝ်း ၸႃႉ ဢၼ်မီးၼႃႇ ႁႂ်ႈပိူၼ်ႈသမ်ႉပဵၼ်သထေးႁိူၼ်းၼိုင်ႈဝႃႈမႆႈ။ သထေးႁိူၼ်းၼၼ်ႉတႄႉ သူၼ်ၸၵႃႉသူၼ် သူၼ်ၸၵႃႉသူၼ် ႁဵတ်းလႄႈဝႃႈသူၼ်။ ၵမ်းၼႆႉ သၽေႃးတြႃး သမ်ႉတေမီးမႃးထႅင်ႈၵွၼ်ႇ ၽူႈၵူႈမဵဝ်း လွမ်ႉႁူဝ်ဝႆႉသေ ငၢမ်းငၢမ်း ၽူႈၵူႈမဵဝ်း ဢႃႇလူႇမီႇၼႃႇၼၼ်ႉ မၢၵ်ႇပၵ်း မၢၵ်ႇၼွႆး ၶဝ်ႈၵၢပ်ႇ ၶဝ်ႈၶႄႇ ၽၵ်းဢႅပ်ႇ ၵႃႈပဵၼ်မၢၵ်ႇၸၵႃႉမၢၵ်ႇ တၢင်းၵိၼ်ၸၵႃႉတၢင်းၵိၼ် ထူဝ်ႇလိၼ် မီးၸူးၵူႈၸိူဝ်ႉၵူႈယိူင်ႈ လႄႈ တေႃႈဝႃႈ ဢဝ်မႃးလေႃးၵၼ် သဵင်ႈသဵင်ႈသေလႄႈ ဝႃႈႁွင်ႉဝႃႈ သူၼ် သူၼ်ဝႃႈ ၵမ်းၼႆႉ သူၼ်ၵူႈမဵဝ်းၵၼ်ၼၼ်ႉၼႃႇ။ ၶႂ်ႈလႆႈသင်ဢဝ်ၵၢဝ်ႇၼၼ်ႉၼႃႇ တီႈၵွင်ႈဝႃႈ သူၼ်ၼႆႉ သူၼ်သၢၼ်ၵႂႃႇ သဵင်ႈသဵင်ႈၼၼ်ႉၼႃႇ မႂ်း။ ဢေႃႈ မဵဝ်းၶႃၽူဝ်မေးမီးၼႃႇ ၽိူၼ်ႇၼႆႉ သူပဵၼ်ၵွင်ႈပႅတ်ႈလူၺ်ႈ သမ်ႉပေႃးမီးပဵၼ်သွင်ၶၢပ်ႈလူၺ်ႈ။ ၸဝ်ႈၼႃႇလူင်ၼႆႉ ပဵၼ်ၵႃႈဢီႈသင် ၵႃႈမၢၵ်ႇပၵ်း ၵႃႈၽၵ်းငွႆး ၵႃႈဢႃႇလူး ၵႃႈၽၵ်းမီႇ ၵႃႈထူဝ်ႇလိၼ် ၵႃႈတၢင်းၵိၼ် ၵႃႈသူၼ်ၼမ်ႉ ၵႃႈသူၼ်ႁၢတ်ႇ ႁိူၼ်းၶႃဝႃႈၼၼ်ႉ ၵႃႈလႂ်ၼႆႉ ၵူၼ်းမိူဝ်းသိုဝ်ႉၼႆႉ ဢူဝ်း မီးၼႆႉ ၶိင်းသထေးလူင်သွင်ၵေႃႉၽူဝ်မေးၼႆႉတႄႉ ၵႃႈၼႆႉ ပီႈၼွင်ႉမႃးၸွႆႈသူၼ်ဢွႆႈၼႆႉ သမ်ႉပေႃးၽၼ်းလၢႆဝၼ်းၵေႃႈ သမ်ႉပေႃးဢမ်ႇၸၢင်ႈယဝ်ႉယဝ်ႉ။ ၶႃၼႆႉတႄႉ မီးၵႆႇၼႂ်းလဝ်ႈ ၸိူင်ႉပိူၼ်ႈ တေႃႈတႄႉဝႃႈ ၶႃမီးဝူဝ်း 500 ၵႂၢႆး 500 မႃႉ 500 ၸၢင်ႉဝႆႉတႄႉ ၶႃမီးၵေႃႈ မၼ်းပဵၼ်သထေးသူႇၸွႆႈဢၼ်ၵေႃႈ မၼ်းၸႂ်ႈ မၼ်းၸႂ်ႈၸွႆႈလူင် မၼ်းၸွႆႈဢွၼ်ႇဝႆႉ ၸၢင်ႉတႄႉမီး မီးမႃႉ 500 ဝူဝ်း 500 ၵႂၢႆး 500 ပဵၼ်သထေးၽူဝ်မေး ၵျႃႉတႄႉ ၵမ်းၼႆႉယဝ်ႉ ၵမ်းၼႆႉၼႄပၼ် ဢၼ်ပဵၼ်ၼၢင်းမေးၵဝ်ႈ ၽူမ်သႄႈလႄႈ သထေးဝႃႈ လႆႈၸိုဝ်ႈဝႃႈ သူႇၸွႆႈတႄႉၼႃႇ ဝႃႈပီႈပီႈပဵၼ်ၸဝ်ႈသထေးယဝ်ႉ ဢၼ်လႃႇသေၵေႃႈ ၵူႈသူႇထွၵ်ႈ ၵူႈသူႇမျွၵ်ႈၼႃႇ တီႈပဵၼ်မႃး ၸၼ်ဢသၢင်ႇၼၢင်းၽီၵေႃႈ ယၢၼ်သေၶူင်းၸွမ်ၵေႃႈ လွမ်လႅမ်လူင်းထိုင်မိူင်းၵွၼ်း လူင်းမႃးသဝ်းသေ ၼႂ်းဢၼ်ပုမ်လူင် ၼႂ်းဢူင်ႇသထေး ၵႅၼ်ႇလိူဝ်ဢႃးတႄႇတင်ႈၼႆႉ ၼၢႆးသထေးၼၼ်ႉ တွင်ႈလႆႈၸပ်းတွင်ႉပႃးတူဝ်မႃးယဝ်ႉ ဝႃႈၵမ်းၼႆႉ။ ပေႃးၸပ်းတွင်ႉပႃးတူဝ်လႆႈမႃး 10 လိူၼ်ၼႆႉ ၵိူတ်ႇဢွၵ်ႇမႃး။ ပေႃးၵိူတ်ႇဢွၵ်ႇမႃးၵေႃႈ ပိူဝ်ႈဝႃႈ လုၵ်ႈယိင်းၶႃၼၼ်ႉၼႆႉ ၵျႃႉၼႃႇ ၵမ်းၼႆႉ ႁၢင်ႈၵေႃႈႁၢင်ႈလီလႄႈ ၶႃၽူဝ်မေးၼၼ်ႉ တွင်ႈတၢင်ႇပၼ်ၸိုဝ်ႈဝႃႈ ၼၢင်းဢီႈသင်ဢေႃႈ ပေႃးၼႆၸိုင် တၢင်ႇႁွင်ႉဝႃႈ ၼၢင်းမျႃႉဝတီႇ ဝႃႈ ၼၢင်းမျႃႉဝတီႇဝႃႈ။ ၼၢင်းမျႃႉဝတီႇၼႆႉ ယႂ်ႇမႃးၸွမ်းပီလီ မႃးၸွမ်းလိူၼ်ၸွမ်းဝၼ်းယူႇ ႁဵတ်းၼၼ်ယူႇယဝ်ႉ။ တူဝ်ၵွမ်ႇတူဝ်ၼွႆႉ ႁူဝ်ၼၢင်းတိုၵ်ႉမီးယွႆႈၶိုၼ်ႈယႂ်ႇ ၼႃႈၼၢင်းယိူင်ႈလိူၼ်မႂ်ႇ ၶၢဝ်ဝႆႉသွၼ်ပွၼ်း ဢသၢၵ်ႈဢၢၼ်ႇလူၺ်ႈၼႆႉလႄႈ သၵရဵတ်ႈၵေႃႈ ၸႃႇၽၢပ်ႈဢၢၼ်ႇ တႅင်ႈတူၵ်းသႂ်ႇပီမႃးယဝ်ႉ။ လိူၼ်ၼိုင်ႈ လိူၼ်ၼိုင်ႈ ဝၼ်းၼိုင်ႈ ပီၼိုင်ႈ ႁဵတ်းၼႆၵွႆးၵွႆး ၼင်ႇလီလႄႈ ပီၵွမ်ႈၼင်ႇထွမ်ႇ ပီၶျေႃးၶေႃးၶၢဝ်ႇၵေႃႈ ယႂ်ႇဢလႃးသုင်ထွၼ်မႃးယဝ်ႉ။ ဢသၢၵ်ႈဝၼ်းၼၢင်း ယၢမ်ႈတႃႇ 2 ပီ 3 ပီ လူမ်လူမ် ပၢၼ်ဢသိုဝ်ႇ ပၢၼ်ယုမ်ႇၵဵင်ႇမႃးလႄႈ တႃႇသႂ်ႇၵွၼ်ႇၵွၼ်ႇ မွၼ်းၸႂ်သထေး သွင်ၶႃလႄႈ သွင်တႃ ပေႃးသႂ်သိူင်ႇႁိူင်း မိူၼ်ပိူင်ၶမ်းၶွင်ၵေႃႈ ပဵၼ်ဢရႁင်ႇႁၢၼ်ဝႃႈ ၼၢင်းမျႃႉဝတီႇၼႆႉ တင်ႈဢဝ်တႄႇမိူဝ်ႈသၢၵ်ႈၵိူတ်ႇဝၼ်းၼိုင်ႈမႃး ထွင် 2 ၶူပ်ႇ 3 ပီၼႆႉ ၵႃႈမႃးလီလွၼ်ႉလွၼ်ႉ ပေႃႈမႄႈမေႃသင်ႇသွၼ်သုင်းမႃး ဢေႃးဝႃႇတ ဢမ်ႇမႃးပွင်ႇ ဢမ်ႇလႆႈႁွင်ႉ ဢမ်ႇလႆႈႁႆႈ ဢမ်ႇမႃးမႆႈ ဢမ်ႇမႃးလိူတ်ႇ တီႈမိူဝ်ႈၵိူတ်ႇမႃးဝၼ်းၼၼ်ႉ ၼၢင်းဢမ်ႇႁႆႈသေမိူဝ်ႈ မၼ်းၵျႃႉၼႃႇ ပူၼ်ႉသဵင်ႈတီႈလၢႆတႃ ၵၢၼ်သုင်ၵိုၼ်းလွႆးလွႆး ပဵၼ်ၸဝ်ႈၽၵ်းပၵ်းၽၵ်းၼွႆႉ ယဝ်ႉ ယႂ်ႇမႃး ယႂ်ႇမႃး 3 ၶူပ်ႇ 4 ပီ 4 ၶူပ်ႇ 5 ပီ 6 ၶူပ်ႇ 7 ပီ 8 ၶူပ်ႇ 9 ပီ ပေႃးဝႃႈႁဵတ်းၼႆယဝ်ႉ လၢႆးမိုဝ်းဝႃႈသမ်ႉလီၼႃႇ မႄႈၶဝ်သွၼ်ယဵပ်ႉၶူဝ်း သွၼ်ထူဝ်းသိူဝ်ႈ သွၼ်မၼ်းၵူႈမဵဝ်းမဵဝ်း ယဵပ်ႉၶူဝ်းၼႆႉတႄႉ ယဵပ်ႉမိုဝ်းဢဝ်မိူဝ်ႈယၢမ်းၼၼ်ႉ မၼ်းမီးၸၢၵ်ႈ လၢၵ်ႈယဵပ်ႉယၢၵ်ႈယဵပ်ႉၼႆႉ သၢႆတႃၼၢင်းၵေႃႈလီၼႃႇ။ ပေႃးဝႃႈၼၢင်းယဵပ်ႉၶူဝ်းၼႆႉတႄႉ ၼိုင်ႈဝၼ်းၼႆႉ ယဝ်ႉဝႃႈ 14 15 ၸုမ်ႇယူႇၼႆႉ 16 17 ၸုမ်ႇယူႇၼႆႉ ငၢႆႈငၢႆႈ ၸႃႉႁႂ်ႈၸၢၵ်ႈလူးၵွၼ်ႇ။ ပိၺ်ႇၺႃႇထရသမၼ်းသမ်ႉလီဢမႆႈ ယႂ်ႇမႃး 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 11 12 မႃး ယႂ်ႇမႃးထႅင်ႈဢိတ်း 13 ယႂ်ႇမႃးထႅင်ႈဢိတ်း 14 ယႂ်ႇမႃးထႅင်ႈဢိတ်း 15 ယႂ်ႇမႃးထႅင်ႈဢိတ်း 16 ယႂ်ႇမႃးထႅင်ႈဢိတ်း 17 မႄႈၶဝ်တၢႆယဝ်ႉ မႄႈၶဝ်တၢႆယဝ်ႉ ၵမ်းၼႆႉ မိူဝ်ႈမႄႈၶဝ်တေတၢႆၼၼ်ႉ ၸင်ႇလၢတ်ႈပၼ်လုၵ်ႈယိင်းမၼ်းဝႃႈ ဝႃႈၵႃႈတေႃႇၵႂၢမ်းၼၢင်းယိင်း ၶိင်းၵႂၢမ်းလဝ်ႈ ၶျေႃးၶေႃးပႃးသွႆး ၵျူဝ်းႁၢင်ႈၽိုၼ်ၶူဝ်းၵႅၼ်ႇႁၢၼ်ဝႃႈ ဝၢႆးၵဝ်တၢႆယဝ်ႉ ယႃႇပေပႅတ်ႈပႅတ်ႈသၢၼ်မႂ်းၼၢင်း ယႃႇပေၸၢႆႇၽူဝ်းၸၢႆႇၽႃႈ ပူၼ်ႉသဵင်ႈတီႈလႂ် တၢၼ်ႇၵူႈလႆႈသုမ်းငိုၼ်း ဢၼ်လႂ်ၵေႃႈ ၼၢင်းၵဝ်ၸဵၼ်ၸႃး ၵႃႈဝၼ်းလိုၼ်းၸူဝ်ႈၼႃႈ ယႃႇပေဝၢဝ်းၶူဝ်းသွႆး ၸူဝ်းပႃးၶေႃးလေႃး ပႃးမဵဝ်းသႅင်လိူင်လႅင် လဵၼ်းလၢႆးၵႆႉ ၵူၼ်းၸၢႆးလႄႈၽၢၵ်ႇ လုၵ်ႈမႄႈ လုၵ်ႈဢိူၺ်းမႄႈ ၶဝ်ၵၼ်ႁဵတ်းတႄႉႁဵတ်းဝႃႈ လႆႈမၢၵ်ႇတႃထၢၼ်ႈ ပေႃးမႅၼ်ႈထိုင်လႆႈၸပ်းၶႅၼ်း မီးမႃးတေႃႇတေႃႇတၢၼ်ႇတၢၼ်ႇ တႅၵ်ႇသၢၼ်သမ်ႉၵႂႃႇၽၢၵ်ႇၸူး မဵဝ်းႁူမ်ႈလႆႈလွင်ႈၼႆ ယႃႇပေပွင် ႁဝ်းဝႃႈမီးၵေႃႈ မေႃၵိၼ်မေႃသဝ်း ႁိူၼ်းႁဝ်းၵေႃႈ ႁဵတ်းဝႃႈၵေႃႈ ပေႃႈသူလႃးလႃး ယႃႇမီးမွင်ၵဵတ်ႇၼႃႇၶွင် ႁဵတ်းၵေႃႈ ပေႃႈသူယူႇ ဢွင်ႇဢွင်ႇဢွင်ႇလီယဝ်ႉ လုၵ်ႈယိင်းဢွၼ်ႇၵဝ်ႇ မႄႈၶမ်းဢွၼ်ႇၸႂ်ယိူဝ်ႈမႄႈ ၵဝ်ဝႃႈတႄႉ တေတၢႆယၢၼ်ၼၢင်းယဝ်ႉ ၵဝ်ဝႃႈတႄႉ တေတၢႆယၢၼ်ၼၢင်းယဝ်ႉ ဝႃႈတီႈပၢၼ်ပၢင်သႅင်သႂ် ၵဝ်မႄႈတႄႉ ႁိုဝ်တေမီးၸႂ်လွႆးလွႆး ၵေႃႈၼေႃႈ တေယၢၼ်သေတွႆႇ ၼွႆႉၼၢၼ်းဢွၼ်ႇၽွင် ၼႃႈလဝ်ႈၶွင်ယၢင်းတႄႉ ၸေႇၶျႃႇ ၵဝ်မႄႈတႄႉ ဢၼိၵ်ႉၸၶၼ်ႇထႃႇယဝ်ႉ။ ၵွႆးၵႃႈ ပေႃးဢူႈသူ ဢဝ်ဢူႈသိုပ်ႇ ဢမ်ႇၸႂ်ႈ။ ၵွႆးၵႃႈ ပေႃးဢူႈသူ ဢဝ်မႄႈသိုပ်ႇ ပေႃးဝႃႈၼႆၸိုင် မႂ်းၸိုင် သတိဝီႇရိယ ၶူဝ်းႁဝ်း ၽၢၼ်ႇတႃႇႁဝ်း ဢုၵ်ႉၸႃႇႁဝ်း ပီႇၸီႇႁဝ်း ၸိူဝ်းၼႆႉ တၢၼ်ႇသိမ်းၵေႃႈသိမ်း တၢၼ်ႇဝႆႉၵေႃႈဝႆႉ ပေႃးဢူႈသူ ဢဝ်မႄႈသိုပ်ႇ ပေႃးၼႆတႄႉ မၼ်းၼမ်လႆႈလွင်ႈၶလႃႇ တေလႆႈမႃးယႃႉ ဢဝ်ပီႇၸီႇၼႃႈႁိူၼ်း လူႉထႃႇယႃႉ ပေႃႈမႄႈမႂ်ႇသူၼၼ်ႉ ထႅဝ်မႃး ၵေႃႈပၼ်သတိလုၵ်ႈၵဝ်ႇၵူႈၼႂ်ၶမ်ႈဝၼ်းၵႃႈ လုၵ်ႈယိင်းမႄႈ လုၵ်ႈယိင်းမႄႈ ၵဝ်တႄႉ တေဢၼိၵ်ႉၸၵမ်ႇတြႃး ပႅတ်ႈမႂ်းယဝ်ႉ လုၵ်ႈယိင်းဢိူၺ်း။ လုၵ်ႈယိင်းယႃႇပေငိူဝ်ႈၼႃႈ၊ လုၵ်ႈယိင်းယႃႇပေငိူဝ်ႈ လုၵ်ႈယိင်းၼႃႈ။ မီးငိုၼ်းမီးၶမ်း ယႃႇပၼ်မၢဝ်ႇၼႃႈ၊ မီးငိုၼ်းမီးၶမ်း ယႃႇၽၢၵ်ႇၵူၼ်းၸၢႆးၼႃႈ၊ မီးငိုၼ်းမီးၶမ်း ယႃႇပေပၼ်ပိူၼ်ႈၼႃႈ လုၵ်ႈယိင်းဢိူၺ်းမႄႈ။ ၵွႆးၵႃႈ ၶႅၵ်ႇၸဝ်ႈၸဝ်ႈမႃးၵေႃႈ လုၵ်ႈယိင်းၵဝ် လုမ်းလႃးလီလီ ပရိဝတ်ႉ ၼမ်ႉၵတ်းၼမ်ႉဢုၼ်ႇၼႃႈ။ ၶတ်းၸႂ်ၵျူဝ်းၵျႃး တၵ်ႉၶႅၵ်ႇတၵ်ႉၼိူဝ်ႈ ယႃႇဝႆႉၸႂ်ငိူဝ်ႈ ယႃႇဝႆႉၸႂ်ငဝ် လုၵ်ႈယိင်းၵဝ် ယႃႇပေၸွၵ်းၶႅၵ်ႇသေၵမ်း၊ ယႃႇပေၵူဝ်ၶႅၵ်ႇသေၵမ်း မႄႈဝႃႈ။ ၶႅၵ်ႇၶိုၼ်ႈႁိူၼ်းမႃးၼႆႉၵေႃႈ တႃႇၶျႃႉတႃႇၼႃႇ တၢင်ႇတီႈသီႇလႅၼ် ပဵၼ်ၶိုၼ်ႈႁိူၼ်းမႃးၼႆႉၵေႃႈ ပိူၼ်ႈလၢၵ်ႈသိုဝ်ႇတီႈၼင်ႈတီႈၼွၼ်း မႄႈ ပိူၼ်ႈၼွၼ်းၵေႃႈ ပိူၼ်ႈတေၼင်ႈ ပေႃးပိူၼ်ႈမႃးၼင်ႈယဝ်ႉၼႆၵေႃႈ ႁဵတ်းၼမ်ႉသၢႆႉယႃႈယိုဝ်းလႄႈ ၼမ်ႉလႃႈၼမ်ႉဝၢၼ်ၼမ်ႉၶူမ်ဢၼ်ၼႆႉ ၸူမ်းၸူမ်းႁူမ်ႁူမ် ပိူၼ်ႈတၵ်ႉပိူၼ်ႈ ယူႇလႂ်ၵိၼ်လႂ် ယူႇလီၵိၼ်ဝၢၼ် ယၢမ်းၶျၢမ်းၶျၢတ်ႈတီႈၵႃႈလႂ် တေမိူဝ်းလႂ် ဝူၼ်ႉဝႃႈၼႆ လုၵ်ႈဢိူၺ်းမႄႈ ယႃႇပေႁဵတ်းလုၵ်ႈငိူဝ်ႈလုၵ်ႈငႃႉသေၵမ်း ပိူၼ်ႈၶႃႈၶႃႈၶိုၼ်ႈမႃး ပႆပႆလူင်းႁိူၼ်းၵႂႃႇ ယႃႇပေႁဵတ်းသေၵမ်း ယႃႇပေႁဵတ်းသေၵမ်း လုၵ်ႈဢိူၺ်း။ ပိူၼ်ႈဝႃႈ လုၵ်ႈဢမ်ႇလၵ်ႉ လုၵ်ႈဢမ်ႇလႅမ် ၼႆႉတႄႉ မႄႈထႅမ်ပၼ်သၽေႃးလုၵ်ႈၵဝ် ပေႃးပွင်ႇပွင်ႇၸႂ်ၸႂ် ၵူၼ်းၵႃႈလႂ်ၵေႃႈယဝ်ႉ ၶိုၼ်းမႃး ယႃႇပေဝႃႈ ၶႅၵ်ႇယွၵ်ႇ ၶႅၵ်ႇယၵ်ႉ ၶႅၵ်ႇပႅၼ်ႇလၢႆ ၶႅၵ်ႇၵႃႉ ၶႅၵ်ႇၶၢႆ ၶႅၵ်ႇႁီသင်ၵေႃႈဢမ်ႇႁူႉ။ ၵမ်းၵမ်းမႃး ၵိၼ်ၶဝ်ႈသူႈၶဝ်ႈၵေႃႈ ယႃႇပေဝႃႈသေၵမ်း ဝႆႉၸႂ်ၸီႇၼႃႇ သတ်ႉထႃႇတြႃး ၶႅၵ်ႇၵႃႈလႂ်မႃးၵေႃႈ လဵင်ႉလီလီ လုၵ်ႈဢိူၺ်းမႄႈ လဵင်ႉလီ ဢိူၺ်းမႄႈ ၵဝ်မႄႈတေတၢႆပႅတ်ႈမႃးယဝ်ႉ မႂ်းလႆႈပုတ်ႈဢဝ်ၼႃႈႁိူၼ်းတႃယေးၵဝ် သိင်ႇသိင်ႇဢဝ် လုၵ်ႈဢိူၺ်း လုၵ်ႈဝႃႈၼႆ ႁၢင်ႈမၼ်းႁေလႄႈ ၵမ်းၼႆႉ လုၵ်ႈယိင်းဢွၼ်ႇမၼ်းၵေႃႈ သမ်ႉပေႃးၸဵတ်ႉၼမ်ႉႁူၼမ်ႉတႃ ႁႆႈယူႇၸွမ်းမႄႈၶဝ်ယဝ်ႉဢႃႈ။ ၼၢင်းႁႆႈၵေႃႈဝႃႈ ငွႆး ငွႆး ၵိုတ်းသေလုၵ်ႈယိင်းၵွႆလႄႈ ပေႃးဢွၵ်ႇၽႃႈမႃး ပေႃးဢွၵ်ႇၽႃႈပီတႃဝႃႈ ဝၢႆးဢၼ်မႄႈတၢႆၵႂႃႇသေ သမ်ႉၵိုတ်းလုၵ်ႈယိင်းၵွႆလဵဝ်ၵွႆး။ ပေႃႈတႄႉၵေႃႈ ပိူဝ်ႈပဵၼ်ၵွႆထႃႈၵွၼ်ႇၸၢႆး ဢၼ်ၵၢၼ်ႁိူၼ်းၵၢၼ်ယေး ၵိုတ်းၸၼ်ၵိုတ်းၵိုတ်းဢသေ တူဝ်ၵူမ်ႈဢွၼ်ႇပၼ်ႁႆႈလုၵ်ႈမႄႈၵွႆးဢဝ်။ လုၵ်ႈဢိူၺ်း လုၵ်ႈၸၢႆးဢိူၺ်း မူႇဢိူၺ်း ပေႃးမႂ်းတေဢဝ်ၸဝ်ႈၽူဝ်ၵေႃႈ တူၺ်းၵူၼ်းၸၢႆးလီလီ ၸင်ႇၵွႆႈဢဝ်ၼႃႈ။ ၵႃႈၼႃႈမႃးတႃႁဝ်း တၢင်းလၢတ်ႈတၢင်းၸႃၵေႃႈ ထုၵ်ႇၸႂ်ယဝ်ႉ ၵူၺ်းမိူဝ်ႈလႂ်ၵေႃႈ ဢမ်ႇလိုမ်းႁဝ်း ၸင်ႇၵွႆႈဢဝ်ၵေႃႉၼၼ်ႉၼႃႈ လုၵ်ႈဢိူၺ်း လုၵ်ႈ ၸၢင်ႈႁႂ်ႈႁိုဝ်။ ပေႃးႁဝ်းၵိုင်ႉၵၢင်ႉႁၼ်ၼေႃႈ ၵိုင်ႉၵၢင်ႉၸိူၵ်ႈ ယႃႇပေဢဝ်မၢၵ်ႇတႃမိူၵ်ႈ ႁဵတ်းႁႅင်းၼႃႇလုၵ်ႈၼႃႇ။ ပေႃးၵိုင်ႉၵၢင်ႉႁၵ်ႉ ၵိုင်ႉၵၢင်ႉပႅင်းၼႆတႄႉ မၼ်းလႆႈလုၵ်ႈဢိူဝ်ႈလုၵ်ႈ။ မၼ်းၵႆႉမႃးပၼ်မႆႈႁင်းႁဝ်း မႂ်းႁူႉ။ ၵူၼ်းၸၢႆးၼႆႉ ၵူၼ်းၸၢႆးတူဝ်မၼ်းတႄႉ လဝ်းၸႂ်မၼ်းသမ်ႉလဝ်း မႂ်းဝႃႈ။ ၵူၼ်းၸၢႆးၼႆႉ တူဝ်မၼ်းလဝ်းၵေႃႈ ၸႂ်မၼ်းၵႆႉၵူတ်ႉ မႂ်း ၸၢင်ႈႁဵတ်းႁိုဝ်ဢဵတ်း။ မၢင်ၵေႃႉၼႆႉ မၼ်းၶႂ်ႈမႃးၶူတ်ႉတီႈၸေးႁဝ်း မၢင်ၵေႃႉမၼ်းၶႂ်ႈမႃးၵဝ်းႁဝ်း လူႉပၢၼ်သၢဝ်။ ၸိူဝ်းၼႆႉတႄႉ ယႃႇပေပွင်ၸွမ်းၶဝ်သေၵမ်း။ ပေႃးတေဢဝ်ၵေႃႈ ႁူႉဢဝ် ၵေႃႉဢၼ်မီး လွင်ႈႁႃငိုၼ်းႁႃၶမ်း ႁႃမေႃဢိတ်းၼိုင်ႈ။ တူႇလူႉသူၼ်မႆႉႁဝ်း မီးလုၵ်ႈၵေႃႈ ပေႃးပဵၼ်ၵေႃႉ ဢေႇၵၼ်ႇတ မွင်ၵျေႃႇၼႆႉဢေႃႈ။ ထၢင်ႇလီလူး ဢၢႆႈၼႆႉတႄႉ။ ပေႃးလွင်ႈလႆႈဢုပ်ႇမႄႈယိင်း မႄႈယိင်းပေႃးၶႂ်ႈၸပ်းၼၢဝ် ပေႃးလႆႈဢုပ်ႇသၢဝ် သၢဝ်ၶႂ်ႈၸပ်း သၢဝ်ၶႂ်ႈၸပ်းၶႃႈၼၼ်ႉၼႃႇတႄႉ။ ငၢႆႈငၢႆႈ ဢၢႆႈၼႆႉတႄႉ ပေႃးဝၢင်းလႆႈဢုပ်ႇမႄႈႁိူၼ်း မႄႈႁိူၼ်းပေႃးဢမ်ႇလုၵ်ႉပၢႆႈ ပေႃးလႆႈဢုပ်ႇမႄႈမၢႆႈ ပေႃးလႆႈႁွမ် ပေႃးလိုမ်းပႅတ်ႈၽူဝ်တၢႆၼင်ႇဢႃႈ။ ငၢႆႈ ဢၼ်ၼႆႉႁၢင်ႈလီလူး။ ဢေႇၵၼ်ႇတ မွင်ၵျေႃႇမႃးၼႆႉ ဢၢႆႈသၢင်ႇတေႃႇၼႆႉၵေႃႈၼႃႇ ၼႃႈၵူမ်ႈၵႂၢင်ႈဝႆႉ သီၶျူပ်းလႅင်ၸွင်ႇ ၼႃႈၽႃႇဝတ်ႉၵၢင်သဵဝ်ႈၼႆႉ ၵူၼ်းႁၢင်ႈမႄႈတႄႉ ဢမ်ႇၸႂ်ႈပဵၼ်ၵူၼ်းႁၢင်ႈၼႃးၼႆၵေႃႈ ပေႃးပႆတၢင်းတႆး လီႁၵ်ႉပႆၵေႃႈၼေႃႈ မၼ်းယႂ်ႇပီးပၵ်ႉလူး မၼ်းယႂ်ႇႁၢင်ႈလီဝႆႉၼင်ႇ ဢၢႆႈၼႆႉ ယႃႇထၢင်ႇၶဵဝ်လႄႈ ဢသၢၵ်ႈလႆႈ 18 ၼႆၼႃႇ။ ပၼ်ၵၢၼ်လၢႆလၢႆ ပေႃးပိူၼ်ႈပၼ် ထၢမ်ပၼ်ငိုၼ်းမၼ်းၵေႃႈ ဢေႃႈ ယႃႇဢေႈၼွင်ႉဢိူၺ်း ယႃႇဢေႈၼွင်ႉဢိူၺ်း ပီႈဝႃႈ။ ဢေႃႈ ဢဝ်ငိုၼ်းၶႃႈလႄႈပီႈ ဢဝ်ငိုၼ်းၶႃႈလႄႈပီႈ။ ႁဵတ်းပၼ်ၵၢၼ်သူၼ်ဢွႆႈၸိူဝ်းၼႆႉၼႃႇၼေႃႈ မိူဝ်းၸွႆႈပၼ်ၵၢၼ်လွင်းသူၼ်မွၵ်ႇသူၼ်မႂ်ၸိူဝ်းၼႆႉၼႃႇ ႁဵတ်းၵၢၼ်ဢၼ်လႂ်ၵေႃႈ ဢမ်ႇပဵၼ်ၼိုင်ႈၶႆႈၵၼ်လူး ၵၢၼ်ၵူႈမဵဝ်းမဵဝ်းၵႂႃႇ။ ဢေႃႈ လႆႈဢႃႈ ဢေႈၼွင်ႉ လႆႈဢေႈၼွင်ႉ။ ဢူဝ်း ယႃႇဝႃႈၶႃႈ ဢၼ်ၼႃႇ ပီႈႁဝ်းၶဝ် ဢဝ်ငိုၼ်းၶႃႈလႄႈ ဢဝ်ငိုၼ်းၶႃႈလႄႈ မႃးၸွႆႈႁဝ်းၶႃႈတင်းဝၼ်း ဢဝ်ငိုၼ်းႁႂ်ႈၶႃႈလူး။ ဢေႃႈ ဢဝ်ပီႈဝႃႈ ၵူၼ်းယူႇဝၢၼ်ႈၼႃးလဵဝ်ၵၼ်ၼႆႉ မဵဝ်းပိူၼ်ႈၸွႆႈၵၼ် မဵဝ်းပိူၼ်ႈၸွႆႈၵၼ် မိူဝ်ႈၸွႆႈလၢႆၵေႃႈမီးၵႃႈ မိူဝ်ႈဢမ်ႇၸွႆႈလၢႆၵေႃႈမီးၵႃႈၼၢင်း။ ၸၢင်ႈပဵၼ်သင် ၸၢင်ႈပဵၼ်သင်။ ပီႈသူၼႆႉ လေႃးၽၼႆႉတႄႉ ဢမ်ႇပေႃးထၢၼ်ႈယႂ်ႇၵႃႈႁိုဝ်ၵေႃႈ ပီႈသူၼႆႉတႄႉ လႆႈႁဵတ်းၵၢၼ်ၸွႆႈပီႈၼွင်ႉ ၼႂ်းဝၢၼ်ႈၼႂ်းသူၼ်ၼႆႉတႄႉ ပီႈၸူမ်းတၢၼ်ႇၼႆႉယဝ်ႉ။ လႆႈၵိၼ်ၶဝ်ႈၵမ်းၼိုင်ႈၵေႃႈ ပီႈၸူမ်းယဝ်ႉ၊ လႆႈၵိၼ်ၼမ်ႉၵမ်းၵေႃႈ ပီႈၸူမ်းယဝ်ႉ။ ၵူၺ်းၵႃႈ တွၼ်ႈတႃႇတေဝႃႈငိုၼ်းဝႃႈငၢၼ်းၼၼ်ႉတႄႉ ပေႃးလၢတ်ႈၵေႃႈလၢတ်ႈပဵၼ်ၸၢင်ႈ ၵိၼ်ၸၢင်ႈႁူႉ ၵိၼ်ၸၢင်ႈလုမ်းလုမ်းၵႂႃႇ၊ ပေႃးၸွႆႈၵၼ်ၵေႃႈ ၸွႆႈလုမ်းလုမ်းၵႂႃႇ။ ယႃႇမႆႈၸႂ်ၼၢင်း ပီႈၸွႆႈၵူၺ်း ပီႈၸွႆႈၵူၺ်း။ ႁိုင်ႁိုင်ၼၢၼ်းၼၢၼ်း ၵႆႉမႃးၸွႆႈ၊ ႁိုင်ႁိုင်ၼၢၼ်းၼၢၼ်း ၵႆႉမႃးၸွႆႈ။ မၢင်ပွၵ်ႈၵေႃႈ မႃးၵူၼ်းလွင်းသူၼ်ဢွႆႈ၊ မၢင်ပွၵ်ႈၵေႃႈ မႃးၸွႆႈႁူတ်းသူၼ်ၽၵ်း မေႃႇလႃႇထုၵ်ႇ မေႃႇလႃႇပၢၼ်း၊ မၢင်ပွၵ်ႈၵေႃႈ မႃးၸွႆႈသူၼ်ၵူၺ်ႈ ဢၼ်ၶပ်ႉႁႂ်ႈပဵၼ်တၢၼ်း ပဵၼ်တၢၼ်းၼႆၼၼ်ႉ ဝတ်ႉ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 ၵႃႈမႆႈ။ ယႃႇ ပီႈႁိသၢမ်ပယႃႇၵေႃႈ ၵႆႉၶဵၼ်ၶေႃႈၸိူဝ်းသၢဝ်ယဝ်ႉ ၵမ်းၼႆႉ ၶႆႇၶၢဝ်ၼၢင်းလီသထေးဝႃႈ ၼၢင်းၸွႆႈၸႃႉၵွႆ ယႃႇပေၼၼ်ႉၸႂ် ပဵင်းယၢင်းတွၼ်းၼွၼ်းလပ်းၸႂ် ၸပေႃႇၽၢၼ်ယၢၼ်ၼႃႇ ယၢၼ်ၵွၼ်းလဝ်ႈၵေႃႈ ဢၢႆႈမေႃသၢဝ် ဢေႇၵၼ်ႇတမွင်ၵျေႃႇယဝ်ႉ။ ၵွႆးၵႃႈ ပေႃးဢဝ်ပီႈၼႆႉတႄႉ ပေႃးဢဝ်ပီႈၼႆႉတႄႉ မၼ်းၵေႃႈၵူၼ်းသူပ်းလီသဵင်ဝၢၼ် ႁဵတ်းၵၢၼ်ၵေႃႈတၼ်း ႁဝ်းပၼ်ငိုၼ်းမၼ်းၵေႃႈ သမ်ႉပေႃးဢမ်ႇၶၢမ်ႇဢဝ် မႃးဢဝ်ၸွႆႈၵၢၼ်ႁဝ်းၼႆႉ ဢၼ်လႂ်သေၵေႃႈ ၵႂႃႇပႃးပိူဝ်ႈၸိၼ်ၼႃႇ ယႂ်ႇၼႃႇ ပူၼ်ႉသဵင်ႈတီႈသိူဝ်ပျေႃႇ ပေႃႈပီႈဢေႇၵၼ်ႇတမွင်ၵျေႃႇၼႆႉ မၼ်းၸႂ်သိုဝ်ႈၸႂ်ယူဝ်း မဵဝ်းၼႆႉ မဵဝ်းယွတ်ႈၵွၼ်းၸႂ် ၶၢႆႁၢတ်ႇၽၢင်ၵူၼ်း တူၺ်းၼႃႈၶၢဝ်ၼူၼ်း ႁဵတ်းႁိုဝ်ၵႂႃႇၼႆႉ ပဵၼ်ၼႃႈႁိူၼ်းမူၼ်ႈ ႁေး ၼႃႈၼႆႉ ၶႂ်ႈလႆႈၵၼ်တႃႉမွင်ၵျေႃႇ ၵမ်းၼႆႉ ၵေႃႈပိူင်ႁၢင်ႈလီလူး ႁိုဝ်ၸၢင်ႈဝၢင်းၶဝ်ၼႃႇ ႁဵတ်းၼႆယဝ်ႉ ၵမ်းၼႆႉ မၼ်းၵေႃႈၵႆႉမႃးၸွႆႈၵၢၼ်ယူႇ ၵူႈဝၼ်း ၵူႈဝၼ်းၼႃႇ ၵမ်းၼႆႉ ထိုင်မႃးတႃႇဝၼ်းၼိုင်ႈ ဢူႈၶဝ်ၵေႃႈၸၢင်ႈဢဝ်ၽူဝ်တႄႉ ၵမ်းၼႆႉ ၸၢင်ႈဢဝ်ၽူဝ် ၶႂၢင်ႉမၼ်းမႃးယဝ်ႉ လုၵ်ႈယိင်း မႃး မႃးလႄႈတူၺ်း။ ႁိုဝ်ၶႃႈပေႃႈ ႁိုဝ်ၶႃႈပေႃႈ။ ယႃႇၵူႈလဵၼ်ႈၵူႈလၢႆး ၵႂၢႆးၵေႃႈမီးၽႂ် ႁူဝ်ဝူဝ်းၵေႃႈမီးၽႂ်လိုပ်ႈ မႃႉၵေႃႈမီးၽႂ်ဢဝ် ပေႃးလႆႈၸႂ်ယႂ်ႇၵဝ်တႄႉၵေႃႈ ႁိုဝ်ၼႃႇ မႃးႁူႉမၢင်ပွၵ်ႈၼႆႉ မႂ်းသမ်ႉၵုမ်ႇၵၢၼ်ႁိူၼ်းၵၢၼ်ယေးၵူၺ်း ၵၢၼ်ၵေႃႈႁဵတ်းပေႃးဢမ်ႇၸေး ပေႃးဢမ်ႇၸွတ်ႇဢႃႈ။ လွမ်တူၺ်း တေႁဵတ်းတႄႉႁဵတ်းဝႃႈ ပေႃးၵႂႃႇပႃးႁွင်ႇႁၢင်ႈ လုတ်ႈတၢင်းၸၢၼ်း ၵႂႃႇတၢင်းၸၢၼ်း လုတ်ႈတၢင်းတူၵ်း ဢွၵ်ႇတၢင်းတူၵ်း လုတ်ႈတၢင်းဢွၵ်ႇ ပေႃးၵႂႃႇႁူတ်းသူၼ်မွၵ်ႇၵေႃႈ သမ်ႉလုတ်ႈသူၼ်ဢလူးဢႃႈ။ ၼႆတႄႉ ၵဝ်သီႇၵူႈတူၺ်း ပေႃးမီးလုၵ်ႈၶူၺ်တႄႉ ၶႅၼ်းၼႆၼႃႇ ယူဝ်းမႃးဝႃႈ ဢပျႃႉ ယူဝ်းမႃးဝႃႈ လုၵ်ႈယိင်းဢေး ပတ်ႉၽူဝ်ဢမေႃႈ ယူဝ်းမႃးဢမ်ႇႁတ်း ထၢမ်ၵဝ်လႄႈ ၵဝ်လူဝ်ႇထၢမ်မႃး ၼႆမႃး လီဝၢင်းၽူဝ် ဢူဝ်ႈ ဝၢင်းၽူဝ်ဢေး ဢၼ်ၵဝ်တႄႉ ၵဝ်ၵေႃႈဢမ်ႇဢဝ်မေးယဝ်ႉ ၵဝ်ၵေႃႈဢမ်ႇဢဝ်မေးယဝ်ႉ ၵဝ်ၵေႃႈထဝ်ႈလူး မႂ်းဝႃႈ ၸႂ်ယႂ်ႇမႂ်းလုၵ်ႈၵွႆးယဝ်ႉ ဢသၢၵ်ႈ 17 ႁဵတ်းႁိုဝ်ၵေႃႈ တႃႇပိူၼ်ႈတဵမ်ႁၵ်ႉမႂ်းၵေႃႈ မၼ်းမီးဢႃႈ။ ၵွႆးၵႃႈ မႂ်းၼႆႉ မႂ်းၶႂ်ႈလႆႈပဵၼ်ၽႂ်ဢႃႈ လၢတ်ႈပၼ်ၵဝ်ဢိတ်းၼိုင်ႈလူး။ ပေႃးၵဝ်ႁူႉယဝ်ႉတႄႉ တၼ်းဢဝ်ၵေႃႈလူဝ်ႇဢဝ် ဢမ်ႇတၼ်းဢဝ်ၵေႃႈ ၵဝ်တေတူၺ်းၸွမ်းသၽေႃးမၼ်း။ ဢေႃႈ ဢၼ်ၼၼ်ႉတႄႉၵေႃႈ ၶႃႈလုၵ်ႈဢဝ်ၶဝ် ဢၼ်ၼၼ်ႉ ၶျၢမ်းသႃႇပေႃႈၶဝ်ဝႃႈ ပေႃႈၵေႃႈ ၵဝ်ပေႃးဝႃႈထၢမ်ၶႃႈ ၶႃႈၵေႃႈလႆႈလၢတ်ႈသိုဝ်ႈသိုဝ်ႈၶႃႈ။ ဢၼ်ၶႃႈတူၺ်းၼႂ်းႁၢင်ႈသၢင်ႇတေႃႇၼႆႉတႄႉ မီးဢေႇၵၼ်ႇတမွင်ၵျေႃႇ ပိၼ်ႈၵႆႉမႃးၸွႆႈၵၢၼ်ႁဝ်းဝႆႉၶႃႈယဝ်ႉ ပေႃႈဢိူၺ်း ပေႃႈ။ ပေႃးၵဵဝ်ႇၵေႃႈ ၸႂ်ႉမႃးထၢမ်။ ပေႃးၵဵဝ်ႇၵေႃႈ လူဝ်ႇၸႂ်ႉမႃးထၢမ်။ ပေႃးၼိုင်ႈၵေႃႈၼိုင်ႈ ပေႃးသွင်ၵေႃႈသွင် ပေႃးသၢမ်ၵေႃႈသၢမ်ၼႆၼႃႇ။